ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁႂ်ႈထၢတ်ႈၼႃႇ သေပႃးဝေႃးတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃးသပ်းလႅင်း ထမ်ႇမတြႃး လွၵ်းလၢႆးတႃႇတေၵျၢင်ႉတိုဝ်းၵမ် ၼတ်ႉတဝိပတ်ႉသၼႃႇ လၢႆးဝႆႉဝၢင်းၸႂ် ၼႆၵေႃႈဝႃႈ ပွႆႇဝၢင်း ၼႆၵေႃႈဝႃႈ ၼတ်ႉတၼႆႉ ပွင်ႇဝႃႈ ႁႂ်ႈႁဝ်းမေႃဝႆႉဝၢင်းၸႂ် ႁႂ်ႈႁဝ်းမေႃပွႆႇဝၢင်း။ ဢၼ်ႁဝ်းဝူၼ်ႉၼႆႉ မၼ်းပဵၼ်ၶွင်ၼၵ်းဢၼ် ႁဝ်းၶုၵ်းၸႂ်လႆႈဢၼ်လႂ်ၼႆၵေႃႈ ၸႂ်တိတ်းၸႂ်ၸပ်းၸႂ်ပႅၼ်ႇဢၼ်လႂ်ၵေႃႈ မၼ်းပဵၼ်ၵွင်ၼၵ်းဝႃႈၼႃႇ။ ဢဝ်ဝႅၵ်ႇဝႆႉဝႃႈ ဝူၼ်ႉတူၺ်းလီလီ မိူၼ်ႁဝ်းၶိုၼ်ႈလွႆဢႃႈ ပေႃးၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼၼ်ႉ ဝူၼ်ႉလွင်ႈၵူၼ်းမိူင်းၼႆႉမိူင်းၼၼ်ႉ ၵေႃႉၼိုင်ႈယဝ်ႉသိုပ်ႇ ၵေႃႉၼိုင်ႈဝူၼ်ႉၵႂႃႇတိၵ်းတိၵ်းၼႆၵေႃႈ မိူၼ်ၼင်ႇႁဝ်းတဵင်ႇမၢၵ်ႇႁိၼ်ဝႆႉၼိူဝ်ဝႃႇႁဝ်းဢႃႈ၊ တဵင်ႇဢဝ်ဢမ်ႇၵႃးၼႆႉ ဢမ်ႇၶိုၼ်ႈလွႆထႅင်ႈဢႃႈ။ ၸွင်ႇဝႃႈမၼ်းပဵၼ်ၵွင်ၼၵ်း။ ဢၼ်လႂ်တီႈဢၼ်ႁဝ်းပွႆႇဝၢင်းလႆႈ ႁဝ်းၵေႃႈလူဝ်ႇပွႆႇ။ ဢၼ်လႂ်တီႈဢၼ်ႁဝ်းမေႃဝႆႉဝၢင်းၸႂ်လႆႈၼႆၵေႃႈ ႁဝ်းလူဝ်ႇဝႆႉဝၢင်းၸႂ်။ တီႈတႄႉၵေႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ပေႃးႁဝ်းဝၢင်းမၼ်းၵေႃႈ ဝဝ်ၼၼ်ႉၼႃႇ။ တီႈမၼ်းၼၵ်းၼႃႇ ဢၼ်ႁဝ်းဝႅၵ်ႇၶၼ်ႇထႃႇႁႃႈပိူင် ဝႅၵ်ႇတူဝ်ႁဝ်းၼႆႉၵေႃႈ ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးၶႂ်ႈလိူဝ်ၸႂ်ၼႃႇ။ ၶၼ်ႇထႃႇႁဝ်းၼႆႉ ပေႃးၼၵ်းၼႃႇယဝ်ႉဢႃႈ။ ႁဝ်းသမ်ႉၵႂႃႇဝႅၵ်ႇပိူၼ်ႈထႅင်ႈၼႆၵေႃႈ မိူၼ်ၼင်ႇၶႂ်ႈၼၵ်းထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းၼႆႉၵေႃႈ ႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ ႁႂ်ႈႁဝ်းထွမ်ႇယဝ်ႉ ဢဝ်ၶဝ်ႈၸႂ် ၵၢၼ်ထွမ်ႇထမ်ႇမတေႇသၼႃႇၼၼ်ႉ မၼ်းတေပဵၼ်ၽွၼ်းလီ တႃႇပုၼ်ႈတႃႇႁဝ်း ၼင်ႇႁိုဝ်ႁဝ်းပေႃးတေမေႃဝႆႉဝၢင်းၸႂ်လႆႈၼၼ်ႉ။ ၸင်ႇဝႃႈ ဢရသတြႃးၽြႃးပဵၼ်ၸဝ်ႈၼႆႉ မၼ်းဢမ်ႇမီးဢၼ်တႅၵ်ႈ ပေႃးဢဝ်ၶဝ်ႈဢူၵ်းၶဝ်ႈၸႂ်ၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း မၼ်းဢမ်ႇတူၵ်းလႃႈတူၵ်းလိုၼ်း။ ၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းဢမ်ႇတူၵ်းလႃႈတူၵ်းလိုၼ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းထွမ်ႇႁဝ်းၾင်းယူႇၼၼ်ႉၼႆႉၵေႃႈ မၼ်းပဵၼ် သုတမယၺၢၼ်ႇ။ ယင်းၵေႃႈ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆၵေႃႈ တြႃးၼိုင်ႈဢၼ်ၼႆႉ မၼ်းမီးၵႃႈၶၼ်ၼႃႇ ပေႃးႁဝ်းဢဝ်ၶဝ်ႈဢူၵ်းၶဝ်ႈၸႂ်။ ၼႆႉ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၽြႃးပေႃႇမႂ်ႇ ဢွၵ်ႇမႂ်ႇမႂ်ႇၼၼ်ႉၼႆၵေႃႈ မၼ်းၸဝ်ႈၵေႃႈဝူၼ်ႉၼႂ်းၸႂ်ဝႃႈ တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ ၵဝ်တေဢမ်ႇႁေႃးယဝ်ႉၼႆဝႃႈ။ ၵႂႃႇႁေႃးၼႄပိူၼ်ႈၵေႃႈ ပိူၼ်ႈတေဢမ်ႇပွင်ႇၸႂ်ၼႆဝႃႈ။ ၵမ်းၼႆႉ ၶုၼ်သၢင်ၼႆႉ ႁူႉလွင်ႈတၢင်းဝူၼ်ႉ ပုတ်ႉထၶမ်းၽြႃးပဵၼ်ၸဝ်ႈလႄႈ ၼႅတ်ႈလုၵ်ႉတီႈမိူင်းသၢင်လႄႈ သၢၼ်ႇမႃးယူႇသွင်ႇၼႃႈၵမ်းလဵဝ်၊ ၼႅတ်ႈမႃးၽိတ်ႈပၢင်းၵမ်းလဵဝ်ဝႃႈ ဢလူဝ်း ပုတ်ႉထၶမ်းၽြႃးပဵၼ်ၸဝ်ႈၶႃႈ ၼႆဝႃႈ၊ ၸဝ်ႈႁဝ်းသၢင်ႈထႅမ်ပႃႇရမီႇမႃးၼႆႉ ၼႂ်းၶၢဝ်းတၢင်း သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ပုၼ်ႈတႃႇၸဝ်ႈႁဝ်း ဢမ်ႇၸႂ်ႈလူင် ၼႆဝႃႈ၊ ပုၼ်ႈတႃႇဝေႇၼေယျသတ်ႉတဝႃႇ ၸဝ်ႈႁဝ်းမီးလွင်ႈတၢင်းယိူင်းဢၢၼ်းၸိူင်ႉၼၼ်လူး ၼႆဝႃႈ။ ယူႇယူႇ ၸဝ်ႈႁဝ်းသမ်ႉဝႃႈ တေဢမ်ႇႁေႃးတြႃးၼႆႉ ယႃႇပေႁႂ်ႈပဵၼ်ၸိူင်ႉၼၼ်သေၵမ်းၶႃႈ ၼႆဝႃႈ။ ၽိတ်ႈပၢင်း မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁႂ်ႈႁေႃးတြႃးဝႃႈ။ ဢၼ်ၼႆႉ မၼ်းပဵၼ်ၽိင်ႈထုင်းၶွင် ပုတ်ႉထၶမ်းၽြႃးပဵၼ်ၸဝ်ႈ ၵူႈသူႇသူႇဝႃႈ။ ပေႃးဢမ်ႇမီးၶုၼ်သၢင်မႃးပၢင်းၼႆ ဢမ်ႇလႆႈဝႃႈ။ ၵူၼ်းႁဝ်းဢၼ်ဝႃႈၼၼ်ႉၼႆၵေႃႈ မၼ်းဢမ်ႇမိူၼ်ၵၼ်လူးဝႃႈ။ မၢင်ၵေႃႉၵေႃႈ မၼ်းမီးၽုၼ်ႇဝႆႉတီႈမၢၵ်ႇတႃ ဢီးလွၼ်ႇၼိုင်ႈၵူၺ်းၵေႃႈ ပေႃးမၼ်းလၢင်ႉၵေႃႈ မၼ်းၵေႃႈသႂ်လႆႈဢေႃႈဝႃႈ။ မၢင်ၵေႃႉ မၼ်းမီးၼမ်ဝႆႉၼႆၵေႃႈ ပေႃးၵႆႉၵႆႉလၢင်ႉၵေႃႈ မၼ်းၵေႃႈသႂ်ၼင်ႇၵဝ်ႇဝႃႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇၼႆဝႃႈ။ ဝႆႉၸႂ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၶေႃႈတြႃး ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ သင်ဝႃႈႁေႃးပၼ်ၵူၼ်းတႃႇၵူၼ်း 100,000 ၼႆၵေႃႈ ၶဝ်ႈၸႂ်ပွင်ႇၸႅင်ႈလႅင်းၸႂ်ၵႂႃႇၼိုင်ႈၵေႃႉၵေႃႈ ၼၼ်ႉပဵၼ်ၼမ်ႉမျၢတ်ႈယဝ်ႉဝႃႈ။ ယွၼ်ႉပိူဝ်ႈၼၼ်လႄႈ ၵႅၼ်ႇၸဝ်ႈႁဝ်း ၶႅၼ်းတေႃႈ ဢီးလူၼႂ်းဝေႇၼေယျသတ်ႉတဝႃႇလႄႈ ဢၼ်ဝႃႈဢမ်ႇႁေႃးၼႆႉ ယႃႇပေလၢတ်ႈၼႄၵမ်းၶႃႈ၊ ယႃႇပေဝူၼ်ႉၼႄၵမ်းၶႃႈ မုၼ်ၶမ်းၽြႃးပဵၼ်ၸဝ်ႈၶႃႈ။ မၼ်းၸဝ်ႈၵေႃႈ လႆႈႁပ်ႉဢဝ် လွင်ႈတၢင်းၼိမၼ်ႇတရၶုၼ်သၢင်။ ၵူၺ်းၵႃႈ မၼ်းၸဝ်ႈၼႅတ်ႈႁပ်ႉဢဝ်သေတႃႉၼႆၵေႃႈ မၼ်းၸဝ်ႈႁၢမ်ႈဝူၼ်ႉၵွၼ်ႇ တေႁဵတ်းၸိူင်ႉႁိုဝ်သွၼ်ၶဝ်။ ပုထုဇၼ်ႇဝႃႈၼႆႉ မၼ်းၼႃၼႃႇလူး ၼႆဝႃႈ။ ၽႅၼ်ႇလိၼ်မိူင်းဢၼ်ၼႃၵႂႃႇ 240,000 ယူႇၸၼႃႇၼႆႉ မၼ်းယင်းၼႃလိူဝ်ၼၼ်ႉၵွၼ်ႇဢေႃႈဝႃႈ။ တႃႇမၼ်းတေၶဝ်ႈၸႂ်လႆႈ မၼ်းဢမ်ႇငၢႆႈၼႆဝႃႈ။ ၵမ်းၼႆႉ မၼ်းၸဝ်ႈၸင်ႇလႆႈမႃးဝူၼ်ႉ ၵပ်းၵၢႆႇၼႂ်းလွင်ႈ လွၵ်ႇမူဝ်ၼၼ်ႉ မၼ်းလုၵ်ႉတီႈဢၼ်ၸႃႉ ဢၼ်ဝူၺ်ႇ ဢၼ်ႁၢင်ႈ တီႈဢၼ်ၵူမ်ႇမႃးသေတႃႉၼႆၵေႃႈ သင်ဝႃႈမၼ်းၶိုၼ်ႈမႃးၼႆၼႆႉ လွၵ်ႇမူဝ်ၼႆႉ မၼ်းမီးသၢမ်လူင်။ လူင်ၼိုင်ႈၼၼ်ႉၼႆႉ မၼ်းတိုၵ်ႉၸူႇဝႆႉဝႃႈ ဢမ်ႇပႆႇၵီႈလိူဝ်။ ပႂ်ႉထိုင်ဝၼ်းမိူဝ်ႈၽုၵ်ႈမႃးၼႆႉ သင်ဝႃႈလႅတ်ႇၽွင်ႇသေယဝ်ႉၼႆၵေႃႈ ၼွၵ်ႇမူဝ်ၼႆႉ မၼ်းၸင်ႇတေၵီႈဝႃႈ။ ဢၼ်ၼႆႉပဵၼ်ပုၵ်ႉၵူဝ်ႇၵေႃႉၼိုင်ႈဝႃႈ။ ပေႃးဝႃႈမၼ်းလႆႈထွမ်ႇတြႃးၵေႃႈ မၼ်းတေၶဝ်ႈၸႂ်ၼၼ်ႉၼႃႇ။ ၵူၺ်းၵႃႈ ၼွၵ်ႇမူဝ်မူင်ႇၼိုင်ႈၼၼ်ႉၼႆႉ မၼ်းၵႃႈႁႃတေၽုတ်းၶိုၼ်ႈၼမ်ႉမႃးဝႃႈ။ ထႅင်ႈ 2-3 ဝၼ်းၼႆႉ မၼ်းၵွႆႈၽုတ်းၶိုၼ်ႈမႃးၼိူဝ်ၼမ်ႉဝႃႈ။ ဢၼ်ၼႆႉၵေႃႉထူၼ်ႈသွင်ဝႃႈ။ ၵေႃႉၼႆႉ ၵေႃႉထူၼ်ႈသၢမ်ၼႆႉၼႆႉ မၼ်းတိုၼ်းၽုတ်းၶိုၼ်ႈမႃးယူႇၼႂ်းၵၢင်ၼမ်ႉဝႃႈ။ မိူဝ်ႈဢၼ်ဢမ်ႇၼၢၼ်းမႃးၼႆႉ ဢၢၼ်ႇႁူဝ်ဝူင်ႈမၼ်းမႃးၼႆႉၵေႃႈ မၼ်းတေၶိုၼ်ႈမႃးၼိူဝ်ၼမ်ႉယူႇဝႃႈ။ ၽြႃးပဵၼ်ၸဝ်ႈႁဝ်းဝူၼ်ႉ ဢဝ်ၼွၵ်ႇမူဝ်မႃးဝူၼ်ႉဝႃႈ တႃႇတေသွၼ်ၵူၼ်းၼႆႉ။ ၵူၼ်းမၢင်ၵေႃႉၼႆႉ မၼ်းမီးၺၢၼ်ႇပိင်ႇၺႃႇၼႃႇဝႃႈ။ သင်ဝႃႈလႆႈထွမ်ႇတြႃးပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တြႃးယင်းပႆႇသုတ်းၵေႃႈ တူၵ်းပဵၼ်ဢရိယႃႇၵႂႃႇ တူၵ်းပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉၵေႃႈ ပဵၼ်ပုၵ်ႉၵူဝ်ႇၵေႃႉထူၼ်ႈၼိုင်ႈဝႃႈ။ ၵေႃႉၼႆႉ ပုၵ်ႉၵူဝ်ႇၵေႃႉထူၼ်ႈသွင်ၼၼ်ႉၼႆႉ ထွမ်ႇတြႃးပေႃးသုတ်းၵႂႃႇ ဢဝ်လွင်ႈဢၵျွင်းဝၼ်းလင် တီႈဢၼ်လႆႈႁဵတ်းသင်ဝႆႉ မၼ်းမီးဢၵျွင်းလႄႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႄႈ ၽွၼ်းဢၵျူဝ်းၼႆႉ မၼ်းၸင်ႇတေပဵၼ်ၸိူင်ႉၼႆၼႆႉ တႅၵ်ႈၼိူင်းၼႄလွင်ႈ ဢတိတ်ႉၵႃႇလပူၼ်ႉမႃးလႄႈ တေႃႇထိုင်တြႃးပေႃးသုတ်းသဵင်ႈၵႂႃႇၼၼ်ႉၼႆႉၵေႃႈ ၸၢင်ႈတူၵ်းလႄႈ ဢတ်ႉတတိတ်ႉထိတူၵ်းၵႂႃႇလႄႈ ၸၢင်ႈလႆႈတြႃးယူႇဝႃႈ။ ၵူၺ်းၵႃႈ ၵူၼ်းမၢင်ၵေႃႉၼၼ်ႉ ထွမ်ႇမူႇသေတႃႉၼႆႉၵေႃႈ တေႃႇထိုင်တြႃးပေႃးသုတ်းသဵင်ႈၵႂႃႇၼႆႉၵေႃႈ ဢမ်ႇပႆႇပွင်ႇတိူဝ်ႉဝႃႈ တေလႆႈၸၢင်ႈဢဝ်တႄႉတႄႉဝႃႈ။ ဢၼ်ၼႆႉၵေႃႈ ပဵၼ်ပုၵ်ႉၵူဝ်ႇ ၵေႃႉထူၼ်ႈသၢမ်ဝႃႈ။ ၵေႃႉၼႆႉ ပုၵ်ႉၵူဝ်ႇၵေႃႉထူၼ်ႈသီႇၼၼ်ႉၼႆႉ မၼ်းတိုၼ်းၽုတ်းဢွၵ်ႇမႃးၼႂ်းလိၼ်ၼႆႉလႄႈ ဢမ်ႇသင်ႇထုၵ်ႇ ပဵၼ်တဝ်ႇႁႃႉ ပဵၼ်ပႃၼႆႉၵေႃႈ ၵိၼ်ပႅတ်ႈၵေႃႈမီးၼၼ်ႉၼႃႇ။ ပုၵ်ႉၵူဝ်ႇမဵဝ်းၼၼ်ႉၵေႃႈ တေလႆႈဝႃႈ မီးဢၵျူဝ်းယူႇၼင်ႇၵဝ်ႇဝႃႈ။ သင်ဝႃႈလႆႈထွမ်ႇတြႃးၵႂႃႇ ဢမ်ႇလႆႈႁဵတ်းတႄႉတႄႉ ဢမ်ႇလႆႈထွမ်ႇတႄႉတႄႉ ဢမ်ႇလႆႈထွမ်ႇသုတ်း ထွမ်ႇသုတ်းသေတႃႉၼႆႉၵေႃႈ ဢမ်ႇပႆႇပွင်ႇၸႂ် ၸၢင်ႈတိုဝ်းၵမ် တႄႉတႄႉၼႃႇၼႃႇ တေႃႇထိုင်ပေႃးတၢႆၼႆႉၵေႃႈ ယင်းဢမ်ႇပႆႇပွင်ႇၸႂ်။ ဢမ်ႇပွင်ႇၸႂ်ယူႇသေတႃႉၼႆႉၵေႃႈ မီးၸိူဝ်ႉမီးၽၼ်းယူႇဝႃႈ။ ဢမ်ႇလႆႈၸၢတ်ႈၼႆႉၵေႃႈ ၸၢတ်ႈၼႃႈဝႃႈ။ မုၼ်ၶမ်းၽြႃးပဵၼ်ၸဝ်ႈ ၶုၵ်းၸႂ်လႆႈၸိူင်ႉၼႆယဝ်ႉလႄႈ ၸင်ႇတေၶုၵ်းၸႂ်လႆႈ ဢရယသေႇ ဢုတၵယသေႇၵေႃႈဝႃႈ ဢၼ်ယၢမ်ႈပဵၼ်သြႃႇမၼ်းၸဝ်ႈမႃးၼၼ်ႉ။ ဢရယသေႇ ဢၼ်ဝႃႈၼၼ်ႉ သင်ဝႃႈလႆႈထွမ်ႇတြႃးၵဝ်ယဝ်ႉၼႆၸိုင် ၶဝ်ပဵၼ်ၵူၼ်းမီးပိင်ႇၺႃႇ တေႃႇတႄႉပၢၵ်ႈၼႆႉ ဢိတ်းဢွၼ်ႇၼိုင်ႈၵူၺ်းၵေႃႈ ၸၢင်ႈတူၵ်းပဵၼ်ဢရိယႃႇ ရႁၢၼ်းတႃႇၵမ်းလဵဝ်ဝႃႈ။ ပေႃးဝႃႈၶုၵ်းၸႂ်လႆႈၸိူင်ႉၼၼ်ယဝ်ႉၵေႃႈ ၵႃႈႁႃတၢႆၵႂႃႇ မိူဝ်ႈပူၼ်ႉမႃး 7 ဝၼ်းၵူၺ်းဝႃႈ။ မၼ်းၸဝ်ႈၵေႃႈဝႃႈ ဢေႃႈ သုမ်းလူင်သုမ်းလၢင်ၼေႃႈ ၼႆဝႃႈ။ ၶဝ်ၼႆႉပဵၼ်ပုၵ်ႉၵူဝ်ႇ တီႈဢၼ်မီးၺၢၼ်ႇပိင်ႇၺႃႇတႄႉ မိူဝ်ႈလဵဝ်ၼႆႉ တၢႆၵႂႃႇယူႇမိူင်းသၢင်ပုၼ်ႉၼႃႇ သၺ်ႇၺႃႇ တီႈမိူင်း ဢႃႇယုမီးယူႇ 84,000 လႄႈသင် ဢႃႇယုမီးယူႇ 60,000 ၵမ်ႇၽႃႇလႄႈသင် 84,000 ၵမ်ႇၽႃႇလႄႈသင် ၸိူဝ်းၼၼ်ႉ ၶဝ်ၵေႃႈႁွတ်ႈထိုင်တီႈပုၼ်ႉယဝ်ႉ။ ၼႂ်းရုပ်ႈၼၢမ်ႇၶၼ်ႇထႃႇႁႃႈပိူင်ၼၼ်ႉ မၼ်းတဵမ်ထူၼ်ႈဝႃႈ။ မၢင်ပွၵ်ႈၼႆႉ မၼ်းမီးသၺ်ႇၺႃႇ၊ မၢင်ပွၵ်ႈမီးရုပ်ႈ မီးၼၢမ်ႇ၊ မၢင်ပွၵ်ႈမီးၼၢမ်ႇ မီးရုပ်ႈဢႃႈ။ တႃႇႁေႃးၼႆႉၵေႃႈ မိူၼ်ၼင်ႇႁေႃးမၢၵ်ႇႁိၼ်ၵူၺ်းဝႃႈ။ မၢင်တီႈသမ်ႉ မိူၼ်ၼင်ႇႁိင်ႇႁွႆႈၵူၺ်းဝႃႈ။ တႃႇႁေႃးၸိူဝ်းၶဝ် ဢမ်ႇၶဝ်ႈၸႂ်ဝႃႈၼၼ်။ ၼႆႉ ၽြႃးပဵၼ်ၸဝ်ႈ ၸင်ႇဝႃႈ ဢေႃႈ သုမ်းလူင်သုမ်းလၢင်တႄႉလူးၼႆၼႆႉ။ ၶုၵ်းၸႂ်လႆႈ ဢုတၵယသေႇၼႆႉၵေႃႈ ၵႃႈႁႃတၢႆၵႂႃႇမိူဝ်ႈဝႃးၵူၺ်းဝႃႈ။ ဢၼ်ၼႆႉၵေႃႈ ဢေႃႈ ၼႆႉၵေႃႈ သုမ်းလူင်သုမ်းလၢင်တႄႉလူးၼႆ။ ၵမ်းၼႆႉ ၸင်ႇလႆႈၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ မၼ်းၸဝ်ႈၵေႃႈ ၵႂႃႇၸူးၶဝ် တီႈသူၼ်သိူဝ်းမိူင်းပႃႇရႃႇၼသီႇၼၼ်ႉ။ မၼ်းၸဝ်ႈၸင်ႇလႆႈဢဝ်တြႃး ဢၼတ်ႉတ တီႈႁဝ်းႁႃးလႆႈမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ႁေႃးထမ်ႇမသဵတ်ႈၸႃႇဢွၼ်တၢင်း။ ၵွပ်ႈပိူဝ်ႈဝႃႈ ထမ်ႇမသဵတ်ႈၸႃႇၼႆႉ ယိူင်းဢၢၼ်းထိုင်ၽီၶဝ်သၢင်ၶဝ်။ ထႅင်ႈဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈ 5 ဝၼ်းထတ်းၵၼ်။ ၶဝ်ၸဝ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇတင်းႁႃႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈဢဝ်ပိူင် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈလႄႈ ဢဝ်မႃးသင်ႇမႃးသွၼ် ဢဝ်မႃးႁေႃးဝႆႉ။ ၼၼ်ႉၵေႃႈလႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်ဝႃႈ ဢၼတ်ႉတၼႆႉ မၼ်းလုၵ်ႉတီႈလႂ်မႃးၼႆၼႆႉ ၵွပ်ႈပိူဝ်ႈမၼ်းပဵၼ်ပၵ်းပိူင် ဝုၼ်ၶမ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈတမ်းဝႆႉ လႆႈႁေႃးဝႆႉလႄႈ ၼႆႉမၼ်းပဵၼ်ဝႃႇတ ပုတ်ႉထၶမ်းၽြႃးပဵၼ်ၸဝ်ႈ ဢၼတ်ႉတဝႃႇတဝႃႇ ပုတ်ႉထသႃႇသၼႃႇၼႆႉ မၼ်းပဵၼ်ၵၢၼ်ပွႆႇဝၢင်းဝႃႇ မၼ်းပဵၼ်ၵၢၼ်မေႃဝႆႉဝၢင်းၸႂ်ဝႃႇ ၵၢၼ်ပွႆႇဝၢင်းၼႆႉဝႃႇ မၼ်းပဵၼ်ဢၼ်လဵဝ်ၵၼ်ၼင်ႇၵဝ်ႇ။ မၼ်းယဝ်ႉတႄႉဝႃႈ ႁဝ်းပွင်ႇၸႂ်ဢၼ်လႂ်ၵေႃႈ ဢဝ်ၼၼ်ႉပဵၼ်တြႃးၵေႃႈလႆႈၼင်ႇၵဝ်ႇ။ တွၼ်ႈၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ယင်းဝူၼ်ႉဝႃႈ တႃႇတေၵႂႃႇသွၼ်ၼႆႉ မၼ်းယၢပ်ႇၼႃႇ ဢၼ်ဝႃႈၼႆႉ ဢၼ်ႁဝ်းပဵၼ် လုၵ်ႈၼွင်ႉပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ သႃႇသၼႃႇပူၼ်ႉမႃး 2568 ဝႃႇ ၶၢဝ်းယၢမ်းလဵဝ်ၼႆႉ ၵေႃႈမၼ်းတေၸိူင်ႉႁိုဝ်လႃႇ ၽြႃးပဵၼ်ၸဝ်ႈၼႆႉ မီးၺၢၼ်ႇသပ်ႉပၺ်ႇၺုတၢၼ်ႇၼၼ်ႉၼၼ်ႉ ယင်းဝႃႈသွၼ်ယၢပ်ႇဢေႃႈၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼၼ်ႉ မၼ်းမီးၵႃႈမီးၶၼ်ၼႃႇ။ တြႃးပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း ပေႃးႁဝ်းမေႃထွမ်ႇ ႁဝ်းမေႃဢဝ်မႃးၸၢင်ႈတိုဝ်းၵမ် ၼႂ်းၵၢၼ်ပွႆႇဝၢင်းၼႆသင် ၵၢၼ်ဝႆႉဝၢင်းၸႂ်ၼႆသင်ၼႆ။ ၵွပ်ႈပိူဝ်ႈၼၼ်ၼႆ ဢွၼ်တၢင်းတီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ တီႈလႆႈသပ်ႉပၺ်ႇၺုတၺၢၼ်ႇၼၼ်ႉၵေႃႈ ၵႃႈၸူဝ်ႈတီႈလႆႈမႃးၼႆႉ မၼ်းလႆႈမႃးငၢႆႈငၢႆႈၼၼ်ႉၵေႃႈ လႆႈပျႃႇတဵၵ်းတီႈၽြႃးပဵၼ်ၸဝ်ႈ တီႈပင်ႇၵရႃႉဢွၼ်တၢင်း။ ၵွပ်ႈပိူဝ်ႈဝႃႈ ဝူၼ်ႉၼႂ်းၸႂ်ယူႇၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ဝူၼ်ႉၼႂ်းၸႂ်ယူႇ ဢမ်ႇလၢတ်ႈဢွၵ်ႇၽၢႆႇၼႆႉ မီးယူႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇဝႃႈ။ ဢၼ်လၢတ်ႈဢွၵ်ႇတီႈသူပ်းဝႃႈ ၵဝ်တေသူးတွင်းပဵၼ်ၽြႃး ၼႆၼႆႉ ၼႂ်းၶၢဝ်းတၢင်းယူႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇဝႃႈ။ ၵေႃႈၼႆ ပေႃးမႃးထူပ်းၺႃးၽြႃးပဵၼ်ၸဝ်ႈ တီႈပင်ႇၵရႃႉယဝ်ႉၼႆၵေႃႈ မၼ်းၵေႃႈသူးတွင်း ၶႂ်ႈပဵၼ်ပုတ်ႉထၽြႃးပဵၼ်ၸဝ်ႈ။ မၼ်းၵေႃႈႁဵတ်းတႃႈႁဵတ်းတၢင်းၼၼ်ႉလႄႈ သမ်ႉၵိုတ်းထႅင်ႈမွၵ်ႈၵႃႈ ၽွင်ႈၼႆလႄႈ မၼ်းတၼ်းယဝ်ႉ မၼ်းၵေႃႈဢဝ်တူဝ်မၼ်းၵူမ်ႈလူင်းၵႂႃႇၼႆ ႁႂ်ႈၽြႃးပဵၼ်ၸဝ်ႈတီႈပင်ႇၵရႃႉၼၼ်ႉ တႆႇၶိုၼ်ႈၵႂႃႇ ၼိူဝ်တူဝ်မၼ်းၸဝ်ႈ။ ယဝ်ႉၵေႃႈ မီးၸဝ်ႈရႁၢၼ်းတႃႇၶဝ် 100,000 ၽြႃးပဵၼ်ၸဝ်ႈမႃးၵိုတ်းယူႇဝႆႉလႄႈ မိူဝ်းၶႂ်ႈလႆႈသင် မိူဝ်းၶႂ်ႈပဵၼ်သင်လႃႇၼႆ မိူဝ်းမႃးႁဵတ်းၸိူင်ႉၼႆ။ ဢေႃႈ ၵဝ်ၶႃႈၶႂ်ႈပဵၼ်ပုတ်ႉထ မိူၼ်ၼင်ႇၸဝ်ႈႁဝ်းဢေႃႈ၊ သူးတွင်းၶႂ်ႈပဵၼ်ပုတ်ႉထ။ တီႈတႄႉၼၼ်ႉ ၽြႃးပဵၼ်ၸဝ်ႈတီႈ ယသေႉသုမေႇထႃႇၼၼ်ႉ သင်ဝႃႈမၼ်းၸုၼ်ႉပဵၼ်ၽြႃးၼႆၵေႃႈ မၼ်းတေပဵၼ်မႁႃႇသႃႇဝၵၵေႃႉၼိုင်ႈဝႃႈၼၼ်။ ၵွပ်ႈပိူဝ်ႈဢိတ်းၼူၼ်ႉၼိူဝ်ဝေႇၼေယျသတ်ႉတဝႃႇလႄႈ ဢမ်ႇၶၢမ်ႇၸုၼ်ႉဝႃႈ တေၶၢမ်ႇယၢပ်ႇဢဝ်ဝႃႈ။ ၵႃႈၼႆႉ ၽြႃးပဵၼ်ၸဝ်ႈတီႈပင်ႇၵရႃႉ မႃးဝူၼ်ႉတူၺ်းဢၼႃႇၵတ်ႈတၢင်းၼႃႈၼႆႉ မၼ်းတေပဵၼ်လႆႈယူႇႁႃႉၼႆ။ ပေႃးမၼ်းဝူၼ်ႉယဝ်ႉၵေႃႈ ပဵၼ်လႆႈယူႇ။ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢမ်ႇတဵမ်လီၼႆႉ တေလႆႈပဵၼ်မၢၼ်ႇမၢၼ်ႇ။ ၽြႃးပဵၼ်ၸဝ်ႈၵေႃႈ ပျႃႇတဵၵ်းၵမ်းလဵဝ်ၵမ်းၼႆႉ တေလႆႈမႃးၵိူတ်ႇတီႈမိူင်း ၵပိလဝတ်ႉ ၵပိလဝတ်ႉထုၼၼ်ႉ။ ယဝ်ႉၵေႃႈ ပေႃႈၸိုဝ်ႈသင် မႄႈၸိုဝ်ႈသင် ပျႃႇတဵၵ်းဝႆႉသဵင်ႈသဵင်ႈဢႃႉ။ လုၵ်ႈၸိုဝ်ႈသင် မႁႃႇသႃႇဝၵ ပိၵ်ႇသၢႆႉပိၵ်ႇၶႂႃ ဢၵ်ႉၵရသႃႇဝၵ ပိၵ်ႇသၢႆႉပိၵ်ႇၶႂႃ မႁႃႇသႃႇဝၵၶဝ် လႆႈသင်ၸိူဝ်းၼႆႉ ပျႃႇတဵၵ်းဝႆႉသဵင်ႈသဵင်ႈ။ တေလႆႈပဵၼ်ၽြႃးပဵၼ်ၸဝ်ႈမိူဝ်ႈလႂ် ဢႃႇယုၵေႃႈတေလႆႈဢွၵ်ႇ သမ်ႉတေလႆႈၵႂႃႇၸၢင်ႈတြႃးမွၵ်ႈၵႃႈႁိုဝ် ၸိူဝ်းၼႆႉ ပျႃႇတဵၵ်းသဵင်ႈသဵင်ႈ။ လွင်ႈတၢင်းယၢပ်ႇ ၵၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တေလႆႈမီး 10 ပိူင် ၼႆဝႃႈ တႃႇတေပဵၼ်ပုတ်ႉထၼႃႇ။ ပေႃးၽႄႈတိုၼ်းမီးယူႇ 30 ဝႃႈ ဢၼ်ႁဝ်းဢဝ်မႃးႁေႃးၵၼ်ၼၼ်ႉၼႃႇ။ ဢၼ်ႁဝ်းဢဝ်မႃးႁေႃးၵၼ်မိူဝ်ႈဝႃး ယဝ်ႉၵႂႃႇသွင်တွၼ်ႈယဝ်ႉ။ မိူဝ်ႈၼႆႉ ႁဝ်းသမ်ႉၶိုၼ်းတေသိုပ်ႇၵႂႃႇထႅင်ႈသွင်တွၼ်ႈ။ ၵွပ်ႈပိူဝ်ႈမိူဝ်ႈဝႃးၼႆႉပဵၼ် ၸၢတ်ႈၸဝ်ႈ တေမီး ဝႆႉၼၼ်ႉ တေမီး ဢၼ်ႁဵတ်းဢႃႉၼၼ်ႉ ႁဵတ်းဢႃႉႁဵတ်းငွႆႇၼၼ်ႉ ဢၼ်ၸၢတ်ႈ သၢင်ႈပႃႇရမီႇ ၼဵၵ်ႉၶမပႃႇရမီႇၼၼ်ႉ ယဝ်ႉၵေႃႈ မႁႃႇသၼၵ ဢၼ်သၢင်ႈဝီႇရိယပႃႇရမီႇၼၼ်ႉ ယဝ်ႉၵႂႃႇသွင်တွၼ်ႈ မိူဝ်ႈၶမ်ႈၶိုၼ်း ဝၼ်းထူၼ်ႈ 6 မိူဝ်ႈဝႃး။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေၶိုၼ်းသိုပ်ႇၵႂႃႇထႅင်ႈသွင်တွၼ်ႈ။ တွၼ်ႈထီႉသၢမ်ၼၼ်ႉၼႆႉၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်သုဝၼ်ႇၼသယၢမ်းၼႆႉ။ တွၼ်ႈထူၼ်ႈသီႇၼၼ်ႉၼႆႉၵေႃႈ မိူဝ်ႈဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ပဵၼ်ၶုၼ်ႁေႃၶမ်း ၼေႇမိရႃႇၸႃႇၼၼ်ႉ ဢၼ်ၼၼ်ႉၵေႃႈ ပဵၼ်ဢထိထႃႇၼပႃႇရမီႇ။ ၵႃႈၸူဝ်ႈတေလႆႈမႃးပဵၼ်ပုတ်ႉထၽြႃးပဵၼ်ၸဝ်ႈတႄႉ မၼ်းဢမ်ႇၸႂ်ႈဝႃႈ ငၢႆႈငၢႆႈၵေႃႈႁဝ်းဝႃႈ။ ပေႃးၽႄႈတိုၼ်းၼႆႉ သမ်ႉမီးယူႇ 30 ၼႃႇ။ တသပႃႇရမီႇ၊ တသဢုပပႃႇရမီႇ၊ တသပရမတ်ႉထပႃႇရမီႇ။ တသပႃႇရမီႇ ဢၼ်ဝႃႈၼၼ်ႉ ၸုၼ်ႉလုၵ်ႈ ၸုၼ်ႉလၢင်း ၸုၼ်ႉႁေႃ ၸုၼ်ႉႁိူၼ်း ၸုၼ်ႉဝၢၼ်ႈ ၸုၼ်ႉမိူင်း ၸုၼ်ႉဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ယဝ်ႉၵေႃႈ ၶဝ်ၵေႃႈပဵၼ်ရသေႉ ယူႇၼႂ်းထိူၼ်ႇၼႂ်းပႃႇ။ ဢၼ်ၼႆႉ တသပႃႇရမီႇ။ တသဢုပပႃႇရမီႇၼႆႉ ဢင်ႇၵႃႇရၵ်ႉၶၼႃႇၸဝ်ႈၵဝ်ႇၵေႃႈ ယွမ်းၸုၼ်ႉ။ တသပရမတ်ႉထပႃႇရမီႇၼႆႉ ဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ယွမ်းၸုၼ်ႉလႆႈ။ ပေႃးမႃးႁူမ်ႈၼႆႉ မၼ်းမီး 30 ၼၼ်ႉၼႃႇ။ ၼႂ်းၸၢတ်ႈတေႃႇလူင် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း 10 ၸၢတ်ႈ ဢၼ်တီႈ လႆႈႁဵတ်း ၼဵၵ်ႉၶမပႃႇရမီႇ ဢၼ်သုင်သုတ်း ယဝ်ႉၵေႃႈ လႆႈႁဵတ်း ဝီႇရိယပႃႇရမီႇ ဢၼ်သုင်သုတ်း။ မိူဝ်ႈဢၼ်ဝၼ်းလႆႈပျႃႇတဵၵ်းၼၼ်ႉၼႆႉ ပေႃးဝႃႈ ၽြႃးပဵၼ်ၸဝ်ႈ တီႇပင်ႇၵရႃႇ ပျႃႇတဵၵ်းယဝ်ႉၼႆၸိုင် ၸိုင်တေလႆႈပဵၼ်ၽြႃးမၢၼ်ႇမၢၼ်ႇ ၵွပ်ႈပိူဝ်ႈ ၸဝ်ႈၵေႃးတမႁဝ်းၼႆႉ ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉယူႇ 27 သူႇ 28 သူႇ ၸိုင်ၽြႃးပဵၼ်ၸဝ်ႈႁဝ်းၼႆႉ လႆႈပျႃႇတဵၵ်းဝႆႉ။ ပေႃးပျႃႇ ပုတ်ႉထၶမ်း ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉၼႆႉ မၼ်းတိုၼ်းပဵၼ်မၢၼ်ႇမၢၼ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁူႉၸိူင်ႉၼၼ် ၵူၼ်းဝၢၼ်ႈၵူၼ်းမိူင်းၼႆႉ ၸႂ်ပိူၼ်ႈယဵၼ် ပေႃးၵႃႈႁိုဝ် ၵူၼ်းမိူင်းၵူႈပွၵ်ႈပွၵ်ႈ ဢၼ်ဝႃႈၼၼ်ႉ။ ဢေႃႈ သင်ဝႃႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ႁဝ်းဢမ်ႇလႆႈတြႃးၼႆၵေႃႈ ၼႂ်းၶၢဝ်းတၢင်းတၢင်းၼႃႈၼၼ်ႉ ယင်းတေမီးၽြႃးပဵၼ်ၸဝ်ႈယူႇဝႃႈ။ ဢမ်ႇသင်ထုၵ်ႇၵေႃႈ ႁဝ်းတေၵႂႃႇလႆႈမိူဝ်ႈၼၼ်ႉၵေႃႈလႆႈ ၵေႃႈပဵၼ်လႆႈယူႇဝႃႈ။ သင်ဝႃႈ ၸၢတ်ႈၼႆႉ ႁဝ်းဢမ်ႇလႆႈၼႆၵေႃႈ ၵူၼ်းၼႆႉ ႁူမ်ႁူမ်ၸူမ်းၸူမ်းၼႃႇဝႃႈ။ လွင်ႈတၢင်းၸႂ်ယၢဝ်းၼၼ်ႉ ၵူၼ်းမိူင်းၵူႈပွၵ်ႈပွၵ်ႈၼၼ်ႉ ၵွပ်ႈပိူဝ်ႈၼၼ်ၼႆ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းတေဢဝ်ပိုၼ်း ၸဝ်ႈသုဝၼ်ႇၼသယၢမ်ႇ လႄႈ ၸဝ်ႈၼေႇမိရႃႇၸႃႇၼၼ်ႉ ဢဝ်မႃးႁေႃးပၼ် ၼႂ်းဢထိထႃႇၼပႃႇရမီႇ လႄႈ မဵတ်ႉတႃႇပႃႇရမီႇ။ ၸွင်ႇဝႃႈ ႁႂ်ႈမီးမဵတ်ႉတႃႇ မိူၼ်ၼင်ႇၸဝ်ႈသုဝၼ်ႇၼသယၢမ်ႇ၊ ႁႂ်ႈမီးဢထိထၢၼ်ႇ မိူၼ်ၼင်ႇၸဝ်ႈၼေႇမိရႃႇၸႃႇ။ ဢၼ်ၼႆႉၵေႃႈ ၼၼ်ႉလႄႈ ႁဝ်းပေႃးတေပဵၼ်ႁႅင်းတူဝ်ႁႅင်းၸႂ် ႁႂ်ႈႁဝ်းမီးမဵတ်ႉတႃႇမႁႃႇၵရုၼႃႇဢၼ်ယႂ်ႇ တေႃႇဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၼႆၵေႃႈ ႁဝ်းၵေႃႈသမ်ႉၶိုၼ်း သိုပ်ႇထွမ်ႇႁွႆးတိၼ်ပုတ်ႉထၶမ်းၽြႃးပဵၼ်ၸဝ်ႈ ဢၼ်လႆႈႁဵတ်းႁၢင်ႈသၢင်ႈမႃး တေႃႇထိုင်ႁဝ်းပေႃးလႆႈမႃးထူပ်း လႆႈမႃးၵျၢင်ႉတိုဝ်းၵမ်တြႃး ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၶွင်ထူပ်းလႆႈငၢႆႈ မၼ်းထူပ်းလႆႈယၢပ်ႇတႄႉတႄႉ ထွမ်ႇလႆႈယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ် မိူဝ်ႈပူၼ်ႉမႃး ၶဝ်သွင်ၵေႃႉ မႃးၵိူတ်ႇ ၼႂ်းမိူင်းပႃႇရႃႇၼသီႇ ပဵၼ်ဝၢၼ်ႈၼွၵ်ႈၼႃးပၢင်ႇ ၼႂ်းဝဵင်းတႄႉတႄႉၵေႃႈဢမ်ႇၸႂ်ႈ ဝၢၼ်ႈၼွၵ်ႈတႄႉတႄႉၵေႃႈဢမ်ႇၸႂ်ႈ ၵေႃႈႁဝ်းဝႃႈ ယူႇၼႂ်းၵၢင်ၵၢင်။ ၶဝ်ပဵၼ်ၶိူဝ်းပုင်ႇၼႃး မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းမိူၼ်ၵၼ်ၼႃႇ ၶဝ်သမ်ႉၸၢၵ်ႈပၼ်ၵၼ်ဝႃႈ တီႈတႄႉၵေႃႈ တင်းလုၵ်ႈပုင်ႇၼႃး ၵူၼ်းယိင်းၵူၼ်းၸၢႆးၼႆႉ ၶဝ်ဢမ်ႇၶႂ်ႈလႆႈၽူဝ်ဝႃႈ ၵွင်ႉၵေႃႈဢမ်ႇၶႂ်ႈလႆႈမေးဝႃႈ ၵွပ်ႈပိူဝ်ႈၶဝ်လုၵ်ႉမိူင်းသၢင်မႃးဝႃႈ ၶဝ်ဢမ်ႇမီးၸႂ်ၶႂ်ႈလႆႈၽူဝ်လႆႈမေးဝႃႈ ၵူၺ်းၵႃႈဢမ်ႇလိူဝ်လႆႈ ပေႃႈမႄႈၼႆႉ ၵႃႈၵႃႈတီႈလႆႈ မႃးယူႇၸွမ်းၵၼ်ၵူၺ်းဝႃႈ။ ၵေႃႈၼႆ ပေႃးၶဝ်မႃးၵူပ်ႉၵူႈၵၼ်ယဝ်ႉၼႆၵေႃႈ ပေႃးၶဝ်မႃးၺႃးထူပ်းၵၼ်ယဝ်ႉၵေႃႈ ၵေႃႉၽူဝ်ၵေႃႈဝႃႈ ပဵၼ်ႁိုဝ်ၵေႃႈယဝ်ႉၼႃႇ သူၼႆဝႃႈ ႁဝ်းၵေႃႈတေယူႇၸိူင်ႉၼႆ ႁဝ်းဝႆႉမိူၼ်ပီႈမိူၼ်ၼွင်ႉၼေႃႈ ၼႆဝႃႈ။ ႁဝ်းဝႆႉၵၼ်မိူၼ်ပီႈမိူၼ်ၼွင်ႉဝႃႈ ယႃႇပေဝႆႉမိူၼ်ၽူဝ်မိူၼ်မေး ၼႆဝႃႈ။ သူၵေႃႈဝႆႉမိူၼ်ႁဝ်းပဵၼ်ပီႈဢၢႆႈၼႃႇ ၼႆ ႁဝ်းၵေႃႈဝႆႉမိူၼ်သူမိူၼ်ၼွင်ႉယိင်းဢေႃႈ ၼႆဝႃႈ။ ၽူဝ်ဝႃႈၸိူင်ႉၼၼ်ဝႃႈ။ မေးမၼ်းၵေႃႈသမ်ႉမီးၸႂ်ၸိူင်ႉၼၼ်ၼင်ႇၵဝ်ႇ ၵေႃႈလီဢႃႈ ႁဝ်းၵေႃႈမီးၸႂ်ၸိူင်ႉၼၼ်ၼင်ႇၵဝ်ႇဝႃႈ ႁဝ်းၵေႃႈတေဝႆႉမိူၼ်ၼင်ႇသူပဵၼ်ၽူဝ်ႁဝ်းဝႃႈ ႁဝ်းၵေႃႈပဵၼ်ပီႈဢၢႆႈႁဝ်းဝႃႈ ႁဝ်းၵေႃႈဝႆႉၸႂ်မိူၼ်ၼင်ႇႁဝ်းပဵၼ်ၼွင်ႉသူ ၼႆဝႃႈ။ ပေႃးမိူဝ်ႈလႂ်လႄႈ ပေႃႈမႄႈႁဝ်းသဵင်ႈၵၢပ်ႇသုတ်းဝုၼ်ႇၵႂႃႇ ႁဝ်းၵေႃႈ ႁဝ်းတေဢွၼ်ၵၼ်ၵႂႃႇ ႁဵတ်းယႃႇသေယႃႇႁၢၼ်းၼေႃႈ ၼႆဝႃႈ။ ၶဝ်မီးၵႂၢမ်းၵတိၵၼ်ဝႆႉၸိူင်ႉၼႆဝႃႈ။ ၵမ်းၼႆႉ ပေႃးယူႇယူႇမႃးၼႆႉ ပေႃႈမႄႈၶဝ်တင်းသွင်ၽၢႆႇၵေႃႈတၢႆပႅတ်ႈ။ ပေႃးတၢႆပႅတ်ႈယဝ်ႉၼႆႉ ၶူဝ်းၶွင်တီႈဢၼ်ၶဝ်လႆႈၼၼ်ႉ ဢဝ်ၸုၼ်ႉလူႇမူတ်းမူတ်းသဵင်ႈသဵင်ႈ ဢမ်ႇဢဝ်ဢႃႈ။ ၽႂ်ၶႂ်ႈလႆႈၵေႃႈ ဢဝ်ပၼ်လုၵ်ႈၸၢင်ႈၶဝ် ဢဝ်ပၼ်ၵူၼ်းဝၢၼ်ႈၵူၼ်းမိူင်း ၸုၼ်ႉလူႇသဵင်ႈသဵင်ႈဝႃႈ။ ပေႃးၸုၼ်ႉလူႇသဵင်ႈသဵင်ႈယဝ်ႉၼႆၵေႃႈ ၶဝ်မႃးႁဵတ်း မႄႈယႃႇသေ ၸဝ်ႈယႃႇသေဝႃႈ မႃးယူႇၼႂ်းထိူၼ်ႇၼႂ်းပႃႇ။ ပေႃးမႃးယူႇၼႂ်းထိူၼ်ႇၼႂ်းပႃႇယဝ်ႉၼႆ ႁွၼ်ႉထိုင်ၶုၼ်ၽီဢႃႈၶႃႈၼႆႉ ၶုၼ်ၽီ။ ပေႃးမႃးၼင်ႈတီႈၼင်ႈယဝ်ႉၼႆၵေႃႈ တီႈၼင်ႈၼႆႉ ၼႅတ်ႈႁွၼ်ႉမႃး တီႈၼင်ႈဢၼ်မၼ်းဢူၼ်ႈဢွၼ်ႇၼၼ်ႉ ၼႅတ်ႈၶႅင်မႃးၵမ်းလဵဝ်ဢႃႈ။ မၼ်းပဵၼ်သင်ဢႃႈ ၼႂ်းမိူင်းၶူင်းၵၢင်ၼႆႉၼႆႉ မုင်ႈတူၺ်းမႃးၼႆႉ ႁၼ်ၶဝ်ၽူဝ်မေးဝႃႈ။ ၶဝ်ၽူဝ်မေးၼႆႉ မီးသိၼ်လူး။ ၵွပ်ႈပိူဝ်ႈၼၼ်ၼႆႉ မၼ်းသမ်ႉဝူၼ်ႉဝႃႈ ဢေႃႈ သွင်ၵေႃႉၽူဝ်မေးၼႆႉ ဝၼ်းၼႃႈမႃးၼႆႉ တႃၶဝ်တေမွတ်ႇယဝ်ႉၼႆ တေဢမ်ႇမီးၽႂ်လုမ်းလႃးတူၺ်းထိုင်ၶဝ်ၼႆ။ ပေႃးၵဝ်ဢမ်ႇၵႂႃႇမွၵ်ႇၶဝ်တႄႉ ၶဝ်တေတုၵ်ႉၶဢေႃႈ ၼႆဝႃႈ။ ၶဝ်သွင်ၵေႃႉၼႆႉ မီးသိၼ်မီးထမ်းမိူၼ်ၵၼ်လူး ၼႆဝႃႈ။ ပေႃးၶဝ်ဢမ်ႇသိုပ်ႇ ဢမ်ႇမီးလုၵ်ႈမီးလၢင်းတႄႉ ဢမ်ႇပဵၼ်လႆႈ ၼႆဝႃႈ။ ၶုၼ်ၽီၵေႃႈလူင်းမႃး မႃးမွၵ်ႇၶဝ်ဝႃႈ သူသွင်ၵေႃႉ ၼႆဝႃႈ ထုၵ်ႇလီမီးလုၵ်ႈဢေႃႈ ၼႆဝႃႈ။ ၵူၼ်းႁဝ်းပေႃးထဝ်ႈမႃး ဝႃႈၼၼ် မၼ်းဢမ်ႇမီးၽႂ်လုမ်းလႃးၼႆႉ မၼ်းဢမ်ႇပဵၼ်လႆႈ ၼႆဝႃႈ။ ၶႃႈၶဝ်ဢမ်ႇႁဵတ်း ၼႆဝႃႈ။ ၶႃႈၶဝ်ဢမ်ႇပဵၼ်လႆႈ ၼႆဝႃႈ။ ၶႃႈၶဝ်မီးၵတိၼိူဝ်ၵၼ်ဝႃႈ ဢမ်ႇမီးဝႃႈ ၸႂ်ၽူဝ်ၸႂ်မေးၼႆႉ ၸႂ်ၶႂ်ႈယူႇၸွမ်းၵၼ် ဢမ်ႇမီး ၼႆဝႃႈ။ ပေႃးပဵၼ်ၼၼ် သင်ဝႃႈ ဢမ်ႇလႆႈယူႇၸွမ်းၵၼ်ၼၼ်ႉ ၵဝ်တေပၼ်ၼေႃႈ သူၸင်ႇတေဢဝ် ၼႆဝႃႈ။ ပေႃးပဵၼ်ၼၼ်တႄႉ တေၽွမ်ႉယူႇဝႃႈ။ ပေႃးပဵၼ်ၼၼ်ၵေႃႈ ဢဝ်မိုဝ်းမႂ်းၼၼ်ႉ မိုဝ်းပူႇယသေႉၼၼ်ႉၼႃႇ ၵႂႃႇတႅင်းတီႈဢၼ် ပုမ်ၼၢင်းယသေႉလႄႈၼႆဝႃႇ။ ပေႃးဝႃႈမၼ်းတႅင်းယဝ်ႉၵေႃႈ ယူႇယူႇၸပ်းတွင်ႉမႃးဝႃႇ။ ပေႃးၸပ်းတွင်ႉမႃးယဝ်ႉၼႆၵေႃႈ ပေႃးဝႃႈမၼ်းၵိူတ်ႇမႃးယဝ်ႉၼႆၵေႃႈ တၢင်ႇၸိုဝ်ႈဝႃႈ သုဝၼ်ႇၼသယၢမ်ႇဝႃႇ။ သုဝၼ်ႇၼ ဢၼ်ဝႃႈၼႆႉ မၼ်းမိူၼ်ၶမ်းဝႃႇ၊ ၼိူဝ်ႉမၼ်းၼႆႉ မၼ်းမိူၼ်ၵူၼ်းထမ်ႇမတႃႇ မိူၼ်ႁဝ်းၼႆႉဝႃႇ။ ၼိူဝ်ႉတူဝ်ၼႆႉ ႁၢင်ႈလီ ပေႃးမိူၼ်ၶမ်းဝႃႇ။ ၸင်ႇလႆႈႁွင်ႉဝႃႈ သုဝၼ်ႇၼသယၢမ်ႇ ဢၼ်ၼၼ်ႉ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ သုဝၼ်ႇၼသယၢမ်ႇ မၼ်းၵေႃႈ ပေႃႈမႄႈမၼ်းၵေႃႈ ၵႂႃႇႁႃမၢၵ်ႇမႆႉ ၵႂႃႇႁႃလုၵ်ႈမႆႉ မၢၵ်ႇမႆႉမႃး မႃးၵိၼ် ၵႂႃႇထိူၼ်ႇၵႂႃႇပႃႇ ၵႂႃႇႁႃဝိတ်းမၢၵ်ႇမႆႉမၢၵ်ႇသင်မႃး လဵင်ႉဢသၢၵ်ႈသၢႆၸႂ်ၵႂႃႇ မၼ်းၵေႃႈၵွႆးၵွႆးယႂ်ႇၶိုၼ်ႈ ယႂ်ႇၶိုၼ်ႈ။ မၼ်းသမ်ႉမီးၸႂ်မဵတ်ႉတႃႇၼႃႇ ႁၼ်ဝႆႉၼႆႉ ႁၼ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ မီးသင်ၵေႃႈ ဢဝ်လဵင်ႉဢဝ်ပၼ်လီလီၵႂႃႇ။ မၼ်းမီးၸႂ်မဵတ်ႉတႃႇလိူဝ် ၵႂၢင်ဝႃႈ ၽၢၼ်ဝႃႈ ၸိူဝ်းၼႆႉ တူဝ်ထိူၼ်ႇၸိူဝ်းၼႆႉၼႆႉ ဢမ်ႇႁဵတ်းႁၢႆႉမၼ်းဝႃႈ သုဝၼ်ႇၼသယၢမ်ႇၼႆႉ။ ၵမ်းၼႆႉ ဢႃႇယုဢသၢၵ်ႈမၼ်းၵေႃႈ ယႂ်ႇၶိုၼ်ႈမႃး 10 ၶူပ်ႇ 11 ၶူပ်ႇ 12 ၶူပ်ႇ မၼ်းၵေႃႈၸင်ႇလႆႈဝူၼ်ႉဝႃႈ မၼ်းယွၼ်းၵႂႃႇၸွမ်းၶဝ်မိူဝ်ႈလႂ်ၵေႃႈ ၶဝ်ဢမ်ႇပၼ်မိူဝ်းဝႃႈ။ ၵမ်းၼႆႉ မၼ်းၵေႃႈလၢၵ်ႈမိူဝ်းၸွမ်းတၢင်းလင်ဝႃႈ လၢႆးၵႂႃႇၶဝ်ပဵၼ်ၸိူင်ႉ လၢႆးမႃးၶဝ်ပဵၼ်ၸိူင်ႉ ၶဝ်ၵႂႃႇႁႃမၢၵ်ႇမႆႉလုၵ်ႈမၼ်းၼႆႉ ၵႂႃႇႁႃတီႈလႂ် မၼ်းၵေႃႈၸွမ်းၵူၼ်းၼႆႉလႄႈ တူၺ်းႁူႉဝႆႉဢႃႈ ၵမ်းၼႆႉ။ ၵမ်းၼႆႉ ထိုင်ဢႃႇယု 15 16 မႃးယဝ်ႉၼႆၸိုင် ယူႇယူႇ ၶဝ်ၽူဝ်မေးၼၼ်ႉ ထိုင်တီႈၽူၼ်တူၵ်းမႃးႁႅင်းလႄႈ သမ်ႉၵႂႃႇယင်ႉတီႈငဝ်ႈမႆႉဝႃႈ။ ငဝ်ႈမႆႉၼၼ်ႉ သမ်ႉမီးၸုမ်ပူၵ်ႇဝႃႈ။ ၵမ်းၼႆႉ ပေႃးၶဝ်ယင်ႉဢဝ်ၼႆ ၼႆ ငူးသမ်ႉ မိူၼ်ၼင်ႇၶဝ်ၵႂႃႇယဵပ်ႇသႂ်ႇငူးဢႃႈ ၵႂႃႇၼင်ႈၼိူဝ်ၸုမ်ပူၵ်ႇၼႆ ၵႂႃႇတိူဝ်ႉသႂ်ႇငူးဢႃႈလႄႈ ငူးၼႆႉ မႃးသၵ်းပၼ်တႃၶဝ် သွင်ၵေႃႉၽူဝ်မေးၼၼ်ႉ သွင်ၵေႃႉပူႇယသေႉ မႄႈယသေႉၼႃႇ ဢဝ်တႃမွတ်ႇပႅတ်ႈဝႃႈ။ ဢဝ်တႃမွတ်ႇပႅတ်ႈဝႃႈ။ ၵမ်းၼႆႉ မၼ်းၵေႃႈပႂ်ႉ ပႂ်ႉထိုင်ၶိင်ႇၶႃႈၶၢဝ်းယၢမ်းမႃးၼႆၵေႃႈ ပေႃႈမႄႈၵေႃႈဢမ်ႇမႃး ႁဵတ်းႁိုဝ်ၼႆ မိူဝ်ႈၼႆႉ ပေႉမႃးလႃႈ မၼ်းၵေႃႈၵႂႃႇၼႅတ်ႈတူၺ်းဝႃႈ။ ပေႃးၵႂႃႇၼႅတ်ႈတူၺ်းယဝ်ႉၵေႃႈ ႁၼ်ဢူႈမၼ်းလႄႈမႄႈမၼ်းၼၼ်ႉ တႃမွတ်ႇပႅတ်ႈဢႃႈ။ ၵမ်းၼႆႉ မၼ်းၵေႃႈ ၸႂ်ဢမ်ႇလီႁႆႈဝႃႈ။ ၵမ်းပေႃးႁႆႈယဝ်ႉၼႆ သမ်ႉၶူဝ်ဝႃႈ။ မီးယူႇသွင်ဢၼ်ဝႃႈ။ ၵမ်းၼႆႉ ပေႃႈမၼ်းမႄႈမၼ်းထၢမ် ႁဵတ်းသင်လႃႇ သုဝၼ်ႇၼသယၢမ်ႇ ဢၼ်မႂ်းႁႆႈၼႆႉ ႁႆႈၵွပ်ႈပိူဝ်ႈသင်ဝႃႈ၊ ဢၼ်မႂ်းၶူဝ်ၼႆႉ မႂ်းသမ်ႉၶူဝ်လွင်ႈသင်ဝႃႈ၊ မွၵ်ႇၼႄတူၺ်းလူး ၼႆဝႃႈ။ ဢၼ်ၶႃႈႁႆႈၼၼ်ႉၵေႃႈ ပိူဝ်ႈဝႃႈ မႄႈႁဝ်းပေႃႈၼႆႉ တေတုၵ်ႉၶ တႃၵေႃႈဢမ်ႇႁၼ် တေၵႂႃႇလႆႈမႃးလႆႈၼႆၵေႃႈ တေပဵၼ်ဢၼ်ယၢပ်ႇတႄႉတႄႉလႄႈ ယွၼ်ႉပိူဝ်ႈၼၼ်ၼႆ ၶႃႈႁႆႈ ၼႆဝႃႈ။ ဢီးလူမႄႈႁဝ်းပေႃႈႁဝ်းဢေႃႈ ၼႆဝႃႈ။ ဢၼ်မႂ်းၶူဝ်ၼၼ်ႉလူးၼႆ မႂ်းသမ်ႉၶူဝ်လွင်ႈသင်ဝႃႈ။ ၶူဝ်ၵွပ်ႈပိူဝ်ႈဝႃႈ ၶႃႈၼႆႉသမ်ႉတေၵၢမ်ႇလီလႄႈ တေလႆႈလုမ်းလႃးပေႃႈမႄႈႁဝ်း ၼႆဝႃႈ။ ဢၼ်ၼႆႉမၼ်းပဵၼ်သုၼ်ႇလီၶႃႈလႄႈ ၶႃႈၸူမ်းၼႆႉ ၶႃႈၶူဝ် ၼႆဝႃႈ။ မၼ်းၵေႃႈဢွၼ်ပေႃႈဢွၼ်မႄႈမၼ်းမႃး မႃးယူႇတီႈသုမ်ႉၶဝ်လႄႈ ႁဵတ်းမိူၼ်ႁၢဝ်ဝႆႉလႄႈ ဢေႃႈ ဢၼ်ၼႆႉ ပေႃးတေၵႂႃႇၽၢႆႇဝဝ်ၽၢႆႇၼၵ်းၼႆႉ ၵႂႃႇတၢင်းၼႆႉၼႃႇ၊ ပေႃးတေသူၺ်ႇၼႃႇၼႆႉ မီးတီႈၼႆႈၼႃႇ ၼင်ႇႁိုဝ်လႄႈ ပေႃႈၶဝ်မႄႈၶဝ်ၼႆႉ တေၵႂႃႇငၢႆႈမႃးလူမ်ၼၼ်ႉ။ မၼ်းၵေႃႈႁဵတ်းၸိူင်ႉၼႆတႄႉတႄႉၵေႃႈ ၼႆႉပုၼ်ႈၽွၼ်းမၼ်း တေလႆႈလဵင်ႉလူလုမ်းလႃးပေႃႈမႄႈ။ တီႈတႄႉ လွင်ႈဢၵျွင်းၼႆႉၵေႃႈ ၽြႃးပဵၼ်ၸဝ်ႈႁဝ်း ႁေႃးမိူဝ်ႈ ဝတ်ႉၸေႇတဝုၼ်ႇ ၼႂ်းမိူင်းသႃႇဝတ်ႉထိၼၼ်ႉ ၵွပ်ႈပိူဝ်ႈဝႃႈ မီးဝုၼ်ၸဝ်ႈ ၸဝ်ႈပႃးၼိုင်ႈလႄႈ ၵွပ်ႈပိူဝ်ႈဝႃႈ မၼ်းၵေႃႈသမ်ႉၶႂ်ႈဝူတ်ႈၼႂ်းသႃႇသၼႃႇလႄႈ ပေႃႈမႄႈမၼ်းႁၢမ်ႈၵေႃႈဢမ်ႇထွမ်ႇ၊ ပေႃးပဵၼ်ၼၼ်ၵေႃႈ ဢမ်ႇၸၢင်ႈႁၢမ်ႈၸိုဝ်ႈၵေႃႈ မၼ်းမႃးဝူတ်ႈလႄႈ ၼႂ်းသႃႇသၼႃႇယဝ်ႉၵေႃႈ မၼ်းၵေႃႈသမ်ႉၵႂႃႇတုင်းသွမ်းမႃးလဵင်ႉပေႃႈလဵင်ႉမႄႈမၼ်း။ လိူဝ်သေၼၼ်ႉၵႃႈၼႆသမ်ႉ ၽႃႈမၼ်း တီႈဢၼ်မၼ်းလႆႈမႃးၼၼ်ႉၼႆၵေႃႈ ဢဝ်မႃးယွမ်းဝႆႉလႄႈ ပၼ်ပေႃႈပၼ်မႄႈမၼ်းၼုင်ႈ။ ၵမ်းၼႆႉ သင်ႇၶႃႇရႁၢၼ်းၶဝ် ၸင်ႇလႆႈပွင်ႇဝႃႈ ၸဝ်ႈသင်ႇၶႃႇမဵဝ်းႁိုဝ်ၼႆႉ မႃးလဵင်ႉၵူၼ်းႁိူၼ်းၸိူင်ႉၼႆၼႆႉ ၽိတ်းပၵ်းၽိတ်းပိူင်ၵၼ်သဵင်ႈသဵင်ႈဢႃႈၼႆ။ ပေႃးပဵၼ်ၼၼ် မႃးထိုင်ႁူပုတ်ႉထၶမ်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈႁွင်ႉမႃး ၸိုဝ်ႈၸဝ်ႈရႁၢၼ်း ၸဝ်ႈၼႆႉၵႂႃႇလဵင်ႉၵူၼ်းႁိူၼ်းၼႆႁႃႉ။ ဢေႃႈ ၸႂ်ႈၶႃႈဢေႃႈ။ ၵူၼ်းႁိူၼ်းၵေႃႉၼၼ်ႉသမ်ႉ ပဵၼ်ၽႂ်လႃႇ။ ဢေႃႈ ၵေႃႉၼိုင်ႈပဵၼ်ပေႃႈၶႃႈ ၵေႃႉၼိုင်ႈပဵၼ်မႄႈၶႃႈဢေႃႈ။ ဢေႃႈ ၸိူင်ႉၼႆတႄႉလီဢေႃႈ ၼႆဝႃႈ။ တေႃႈၼင်ႇပိင်ႇၺႃႇသီႇၶဝ် မိူဝ်ႈၵူႈပွၵ်ႈပွၵ်ႈၼႆႉ ပိူၼ်ႈၵေႃႈယင်းႁဵတ်း ၼႆဝႃႈ။ ဢၼ်ၼႆႉ ဢဝ်လွင်ႈဢၼ်ၼႆႉလႄႈ မၼ်းၸင်ႇတေပေႃႇၵိူတ်ႇၶိုၼ်ႈပဵၼ်မႃး ၼႂ်းၸၢတ်ႈသုဝၼ်ႇၼသယၢမ်ႇ ဢၼ်ၸၢတ်ႈမဵတ်ႉတႃႇပႃႇရမီႇၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၵႂႃႇတိၵ်းၼမ်ႉ မႃးႁႃမၢၵ်ႇမႆႉမၢၵ်ႇတွၵ်ႇ ၼႂ်းထိူၼ်ႇၼႂ်းပႃႇ ဢၼ်ၸႃႉပဵၼ်တူဝ်သတ်းတူဝ်ထိူၼ်ႇၼၼ်ႉၵေႃႈ ၵႂႃႇၸွမ်းမၼ်း၊ မၼ်းၵေႃႈဢီးလူၵေႃႈ တူၺ်းထိုင်ၶဝ်ပၼ်ၶဝ်၊ ၶဝ်ၵေႃႈႁၵ်ႉမၼ်း မၼ်းၵေႃႈႁၵ်ႉၶဝ်ၼၼ်ႉၼႃႇ။ ၵႂႃႇၸွမ်းပဵၼ်မူႇပဵၼ်ၽုင်။ ၵမ်းၼႆႉ မိူင်းမိူင်းၼိုင်ႈ ၼႂ်းမိူင်းပႃႇရႃႇၼသီႇၼၼ်ႉ ၶုၼ်မိူင်းပႃႇရႃႇၼသီႇၼၼ်ႉ သမ်ႉၸိူၵ်ႈယိင်းၵၢင်ယိင်းၽၢၼ်းဝႃႈ။ ၵမ်းၼႆႉ ပေႃးမၼ်းၵေႃႈ လိုဝ်ႈၵႂၢင်လိုဝ်ႈၽၢၼ်းမႃး သမ်ႉလုၵ်ႉတီႈဢဝ်မိူင်းမၼ်းမႃးၼၼ်ႉ လၢႆသိပ်းယူႇၸၼႃႇ လၢႆသၢဝ်းယူႇၸၼႃႇ သမ်ႉမႃးႁွတ်ႈထိုင်တီႈ ၸဝ်ႈယသေႉ ၸၢႆးယသေႉ ဢၼ်သုဝၼ်ႇၼသယၢမ်ႇၼၼ်ႉ တိုၵ်ႉတၵ်းၼမ်ႉတိၵ်းၼမ်ႉဢေႃႈလႄႈ သမ်ႉမီးၵႂၢင် မီးၽၢၼ်းလႄႈ ယူႇၸွမ်းမၼ်းၼၼ်ႉ။ မၼ်းၵေႃႈၵႂႃႇႁၼ်ၶိုတ်းတီႈၼၼ်ႈၼႆလႄႈ ၸဝ်ႈၼႆႉ ဢမ်ႇတွၼ်ႉႁၼ်ဢီႈပွၵ်ႈဢေႃႈ ၼႆဝႃႈ။ ပဵၼ်ၶုၼ်ၽီႁိုဝ် ပဵၼ်သင်ၵေႃႈဢမ်ႇႁူႉ။ သင်ဝႃႈတေၵႂႃႇႁွင်ႉထၢမ်မၼ်း မၼ်းတေႁၢႆလၢႆၵႂႃႇ။ ပေႃးပဵၼ်ၼၼ်တႄႉ ၵဝ်လူဝ်ႇလႆႈယိင်းမၼ်းၼေႃႈ ၸင်ႇတေဢဝ်ၵၢင်ႇ ဢၢၼ်းတေယိင်းမၼ်းၼၼ်ႉၼႃႇ။ ၸဝ်ႈၶုၼ်ႁေႃၶမ်း မိူင်းပႃႇရႃႇၼသီႇၼၼ်ႉ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၵေႃႈဢဝ်ၵၢင်ႇယိင်းဢၼ်လႄႈ တိူဝ်ႉသႂ်ႇဢႅဝ်ၶဝ်ႈၵႂႃႇ။ မိူဝ်ႈၼၼ်ႉတႄႉ မၼ်းမီးၼၢင်းၽီ ဢၼ်ၵႆႉမႃးလုမ်းလႃးမၼ်းသေႇသေႇဝႃႈ။ ၵူၺ်းၵႃႈ ၼၢင်းၽီၼႆႉ ပေႃး 7 ဝၼ်း 7 ဝၼ်းၼႆႉ ၶဝ်တေလႆႈၶိုၼ်ႈၵႂႃႇမိူင်းၽီလႄႈ ၵႂႃႇပၢင်ၵုမ်ၵၼ်ဝႃႈ။ ၼႂ်းပၢင်ၵုမ်ၼၼ်ႉ ႁိရိဢေႃးတပ်ႉပ တြႃးၶွင်ၶုၼ်ၽီ မၼ်းမီးဝႆႉၼႃႇ။ ၸုမ်းၽီၶဝ် ၽီတၢင်းတႂ်ႈတၢင်းၼိူဝ်ၸိူဝ်းၼၼ်ႉ ဢေႃႈ ၸွင်ႇသူလူင်လူင်လိုမ်းလိုမ်းယူႇႁႃႉ။ ႁိရိဢေႃးတပ်ႉပ လွင်ႈတၢင်းၵူဝ်တၢင်းဢၢႆ ဢၼ်ႁဵတ်းလွင်ႈတၢင်းမိူၵ်ႈတၢင်းလိူင်ႈၼၼ်ႉ မၼ်းပဵၼ်တီႈဢၢႆလီၵူဝ် ၸွင်ႇသူမီးယူႇႁႃႉ တြႃးၼႆႉ မၼ်းတေလႆႈမီးပၢင်ၵုမ်ၵၼ်တိၵ်းတိၵ်းဝႃႈ။ ၼႂ်းမိူင်းၽီၵေႃႈ ၶဝ်ယူႇလူင်တူဝ်လိုမ်းၶိင်းဝႃႈ ၼင်ႇႁိုဝ်လႄႈ ပေႃးၶဝ်ႁဵတ်းၽိတ်းၵႂႃႇယဝ်ႉ ပေႃးၸႂ်လမ်လႄႈ မိူၼ်ၼင်ႇၵူၼ်းႁဝ်းမၢင်ပွၵ်ႈ ၵႆႉၵႂႃႇတတ်းတူၼ်ႈမႆႉတူၼ်ႈယႂ်ႇ ၵႆႉၵႂႃႇယႃႉတႂ်ႈယႃႉၼိူဝ် ၼႂ်းထိူၼ်ႇၼႂ်းပႃႇၼၼ်ႉ ၽီၶဝ်မီးယူႇဝႃႈၼၼ် တူၼ်ႈမႆႉယႂ်ႇတူၼ်ႈမႆႉလူင်ၵေႃႈ ၵႂႃႇႁဵတ်းယူႇၸိူင်ႉၼၼ်သေတႃႉၼႆၵေႃႈ ၶဝ်ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပေႃးၶဝ်ႁဵတ်း ႁဝ်းၵေႃႈတၢႆဝႃႈၼၼ်။ သင်ဝႃႈႁဝ်းတၢႆယဝ်ႉၼႆၸိုင် ၶဝ်ၼႆႉၸၢင်ႈတူၵ်းၼရၢႆးၵမ်းလဵဝ် ဢၵုသူဝ်ႇၵေႃႈလႆႈၵမ်းလဵဝ် ယူႇလၢႆလႄႈ ၶဝ်မီးလွင်ႈတၢင်းယိူၼ်ႉၼႃႇဝႃႈ ၽီၶဝ်ၼႆႉ ဢၼ်ပႂ်ႉၸွမ်းတူၼ်ႈမႆႉတူၼ်ႈတွင် ႁွင်ႉဝႃႈ ရုၵ်ႉၶတေႇဝတႃႇ ၼႃႇတီႇတေႇဝတႃႇ ၽုမ်ႇမတေႇဝတႃႇ ၶဝ်ၸိူဝ်းၼၼ်ႉ ၵွပ်ႈပိူဝ်ႈၼၼ်ၼႃႇ မၼ်းသမ်ႉယူႇလႄႈ ၵႂႃႇပၢင်ၵုမ်တီႈမိူင်းၽီဝႃႈ။ မၼ်းၵေႃႈဢမ်ႇၸၢင်ႈမႃးတူၺ်းမၼ်းၼၼ်ႉၼႃႇ။ ၵူႈပွၵ်ႈၼႆႉ မၼ်းၵႂႃႇတၢင်းလႂ်ၵေႃႈ ၸွမ်းၵႅတ်ႇၶႄပၼ်မၼ်း ၸွမ်းႁႄႉပၼ်မၼ်းဝႃႈ။ ၼၢင်းၽီၼၼ်ႉ မၼ်းၵေႃႈယၢမ်ႈပဵၼ်မႄႈမႃးၼင်ႇၵဝ်ႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင် ၼႆၵေႃႈ မၼ်းၵေႃႈၸင်ႇတေလူမ်ႉၵႂႃႇလႄႈ မၼ်းၺႃးၵၢင်ႇယဝ်ႉၼႃႇၼေႃႈ လူမ်ႉၵႂႃႇၵေႃႈ ၵမ်းၼႆႉ ၶုၼ်မိူင်းပႃႇရႃႇၼသီႇၼၼ်ႉ ၸင်ႇတေမႃးတူၺ်းၸမ်မၼ်းၼႆလႄႈ ႁဵတ်းသင်လႃႇၼႆ ႁဝ်းယၢမ်ႈပဵၼ်ယၢၼ်ႇသူႇၵၼ်ၼႆ မီးတီႈလႂ်လုၵ်ႉတီႈလႂ် ပဵၼ်ၽႂ်ဢွၵ်ႇမႃးလႄႈ ၼႆဝႃႈ။ ဢွၵ်ႇမႃးၸူးၵဝ်လႄႈ ၼႆဝႃႈ။ ၶႂ်ႈပဵၼ်သင်တႄႉ ၶႂ်ႈႁဵတ်းသင် ႁဝ်းပဵၼ်ယၢၼ်ႇသူႇၵၼ်ၸိူဝ်း ၵႂႃႇႁဵတ်းထုၵ်ႇဢူၵ်းထုၵ်ႇၸႂ်လႄႈ ႁဵတ်းသင်လႄႈ မႃးယိင်းႁဝ်းၸိူင်ႉၼႆ ၼႆဝႃႈ။ မၼ်းၵေႃႈၵႃႈၵႃႈလႄႈ ဢွၵ်ႇမႃးဝႃႈ ၶွင်ၸဝ်ႈႁဝ်း ၶႃႈၶပ်းတူဝ်ထိူၼ်ႇမႃးတႄႉတႄႉ ၸဝ်ႈႁဝ်းမႃးႁႄႉလူး ၼႆဝႃႈ။ ၸဝ်ႈႁဝ်းမႃးလိုပ်ႈမၼ်းပၢႆႈလူး ၼႆဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၸဝ်ႈႁဝ်းၼႆႉပဵၼ် မႃးႁႄႉဢၼ်ၶႃႈတေယိင်းၵႂၢင်ယိင်းၽၢၼ်းလႄႈ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်ၸဝ်ႈႁဝ်းပဵၼ်ဢၵျွင်းမၼ်းလႄႈ ၶႃႈၸင်ႇတေယိင်းၸဝ်ႈႁဝ်း ၼႆဝႃႈ။ မၼ်းၸႂ်ႈ မၼ်းပဵၼ်လႆႈ ၼႆဝႃႈ။ ၵႃႈၸူဝ်ႈၵဝ်ယူႇမႃးတီႈၼႆႈၼႆႉ ဢၼ်ပဵၼ်တူဝ်သတ်းတူဝ်ထိူၼ်ႇၼႆႉ မၼ်းဢမ်ႇမီးၽႂ်မႃးႁဵတ်းႁင်းၶဝ်ဝႃႈ ဝႃႈၸိူင်ႉၼႆဝႃႈ။ ဝႃႈၵႂႃႇဝႃႈမႃး မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ် ဢေႃႈ ၸႂ်ႈဢေႃႈ ၼႆဝႃႈ။ ၵွပ်ႈပိူဝ်ႈ ပေႃးၶႃႈတေထၢမ်ၸိုဝ်ႈၸဝ်ႈႁဝ်း သမ်ႉထၢင်ႇဝႃႈ ၸဝ်ႈႁဝ်းတေႁၢႆလၢႆလႄႈ ယွၼ်ႉပိူဝ်ႈၼၼ်ၼႆ ၶႃႈလႆႈယိင်းၵႂႃႇတႄႉဢေႃႈ ၼႆဝႃႈ။ ပေႃးပဵၼ်ႁဝ်းသမ်ႉပဵၼ်ယၢၼ်ႇသူႇၵၼ်တီႈလႂ်ၼႆ ဢမ်ႇပဵၼ်ၼင်ႇၵဝ်ႇ ၵွပ်ႈပိူဝ်ႈၶႂ်ႈဢုပ်ႇၶႂ်ႈတူၺ်းၸဝ်ႈႁဝ်းလႄႈ ဢၼ်မိူဝ်းယိင်းၼႆႉ မဵဝ်းဝႃႈ ဢၼ်ၵူၼ်းႁဵတ်းတၢင်းလီၼႆႉ မၼ်းၸင်ႇတေၵႂႃႇ မိူင်းၽီၼၼ်ႉၼႆဝႃႈ။ ၵွပ်ႈပိူဝ်ႈဢၼ်ၼႆႉ မိူဝ်းႁဵတ်းၺႃးတၢင်းမိူၵ်ႈ ႁဵတ်းလွင်ႈတၢင်းဢမ်ႇလီ ပဵၼ်ပႃႇၼႃႇတိပႃႇတႃႇ မိူဝ်းလႆႈယိင်းတိူဝ်ႉထုၵ်ႇၵဝ်ယဝ်ႉၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ တၢင်းၵႂႃႇမိူဝ်းၼႆႉ မိူဝ်းတေၵႂႃႇၼႃႈလၢႆးၵူၺ်း ၼႆဝႃႈ။ တၢင်းၵႂႃႇမၼ်းၵေႃႈ ဝႃႈၼႆ မၼ်းဝႃႈ မၼ်းပဵၼ်ၶုၼ်ၼၼ်ႉၼႃႇၼေႃႈ။ ၸဝ်ႈၶုၼ်ၼႆႉ တေမိူဝ်းမိူင်းၼႃႈလၢႆးၵူၺ်း ၼႆဝႃႈ။ ဢဝ်မၼ်းၵူဝ်ဢႃႈ ၵမ်းၼႆႉ မၼ်းၵေႃႈဢုပ်ႇဢုပ်ႇဝႃႈဝႃႈၵၼ်ၼႆလႄႈ မိူဝ်ႈလဵဝ်ၼႆႉ မၼ်းၵေႃႈပဵၼ်တီႈၸႂ်ဢမ်ႇလီၼၼ်ႉၼႃႇ။ မၼ်းပဵၼ်သင် ပဵၼ်ၸိူင်ႉႁိုဝ် မီးလွင်ႈတၢင်းသင်လႃႇ ၸဝ်ႈသုဝၼ်ႇၼသယၢမ်း။ မိူဝ်ႈလဵဝ်ၼႆႉ ၵဝ်တၢႆတႄႉ မၼ်းပဵၼ်သင်ၼႆဝႃႈ။ မၼ်းၵေႃႈႁွင်ႉႁွင်ႉႁႆႈႁႆႈ။ ၶုၼ်ႁေႃၶမ်းၵေႃႈ မၼ်းၸွတ်ႇထၢင်ႇဝႃႈ မၼ်းၵူဝ်တၢႆလႄႈႁႆႈ တီႈတႄႉဢမ်ႇၸႂ်ႈဝႃႈ။ ႁဵတ်းသင်လႄႈ ၸဝ်ႈၸႂ်ဢမ်ႇလီ ႁွင်ႉႁႆႈၸိူင်ႉၼႆလႃႇ ယွၼ်ႉပိူဝ်ႈသင်လႃႇ။ ဢၼ်ၵဝ်ႁႆႈ ဢၼ်ၵဝ်ၸႂ်ဢမ်ႇလီၼႆႉ ဢမ်ႇၸႂ်ႈဝႃႈ ၵဝ်ၵူဝ်တၢႆဝႃႈ။ မိူဝ်ႈလဵဝ်ၼႆႉ ပေႃးၵဝ်တၢႆၵႂႃႇယဝ်ႉၼႆႉ ပေႃႈမႄႈၵဝ်ၼႆႉ မၼ်းဢမ်ႇမီးၽႂ်လုမ်းလႃး ၼႆဝႃႈ။ ပေႃႈမႄႈၵဝ်ၼႆႉ ပဵၼ်ၵူၼ်းတႃမွတ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆႉ ၵဝ်ပဵၼ်လုၵ်ႈလုမ်းလႃးၼႆႉ ၵမ်းၼႆႉၼႆႉ ၵဝ်တေဢမ်ႇလႆႈလုမ်းလႃးယဝ်ႉလႄႈ ဢမ်ႇမီးၽႂ်တႃႇတေမႃးတၢင်တူဝ်လုမ်းလႃး ၼႆဝႃႈ။ ယွၼ်ႉပိူဝ်ႈၼၼ်ၼႆႉ ၵဝ်ၸႂ်ဢမ်ႇလီ ၵဝ်ႁႆႈ ၼႆဝႃႈ ဝႃႈၸိူင်ႉၼၼ်ဝႃႈ။ ၵဝ်ပဵၼ်ၶုၼ်ၼေႃႈ မၼ်းပဵၼ်သင် ၵဝ်တေဢဝ်မိူဝ်းလုမ်းလႃး တီႈဝၢၼ်ႈတီႈမိူင်းၵူၺ်း မၼ်းမိူဝ်းလႆႈ ၸဝ်ႈယႃႇသေႇယႃႇႁၢၼ်းၼၼ်ႉၼႆဝႃႈ။ ၶဝ်ဢမ်ႇၸႂ်ႈမဵဝ်းၵႂႃႇ ဢမ်ႇၸႂ်ႈမဵဝ်းတီႈယူႇဝႃႈ တေလႆႈလုမ်းလႃးၶဝ်တီႈၼႆႈ လုမ်းလႃးၼႂ်းထိူၼ်ႇၼႂ်းပႃႇၼႆႉ။ ဢုပ်ႇၵၼ်ၵႂႃႇ ဢုပ်ႇၵၼ်မႃး ၶုၼ်ႁေႃၶမ်းၼၼ်ႉၵေႃႈ ပဵၼ်သင် ၸဝ်ႈႁဝ်းဝႆႉဝၢင်းၸႂ်လေႃႈ ၶႃႈတေလုမ်းလႃးၵူၺ်း ၼႆဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၼၢင်းၽီၼႆႉ ပွၵ်ႈမႃးၵေႃႈ ပေႃးမႃးႁၼ်သႂ်ႇဢဝ်ၼႆၵေႃႈ ဢေႃႈ ဢၼ်ၼႆႉ ၼၢင်းၽီၵေႃႈ သမ်ႉသမ်ႉထႅင်ႈၼၼ်ႉၼႃႇ။ ဢေႃႈ ၶုၼ်မိူင်းဢၼ်ဝႃႈၼၼ်ႉ ဢၼ်ပိူၼ်ႈၶႂ်ႈပဵၼ်ၶုၼ် ၶႂ်ႈပဵၼ်ၶုၼ်ၽီၸိူဝ်းၼႆႉ ၵွပ်ႈပိူဝ်ႈပိူၼ်ႈႁဵတ်းတၢင်းလီလႄႈ ပိူၼ်ႈၵႂႃႇပဵၼ်ၶုၼ်ၼေႃႈ။ ၵွပ်ႈပိူဝ်ႈပိူၼ်ႈႁဵတ်းလွင်ႈတၢင်းၵုသူဝ်ႇ ၼိတ်ႉဢသၢၵ်ႈသၢႆၸႂ်ပိူၼ်ႈ။ ဢၼ်ၼႆႉသမ်ႉ ၸဝ်ႈၼႆႉ ပဵၼ်ၶုၼ်မိူင်းၼႆႉ မႃးႁဵတ်းဢၵုသူဝ်ႇ သမ်ႉမႃးႁဵတ်းတီႈၸဝ်ႈမျၢတ်ႈ ၸဝ်ႈယသေႉ တီႈဢၼ်မီးသိၼ်မီးထမ်းၼႆႉ တၢင်းၵႂႃႇၸဝ်ႈႁဝ်းတႄႉ ႁူႉဝႃႈမၼ်းတိုၼ်းတေလူင်းၼရၢႆးၵူၺ်းယဝ်ႉ။ ပေႃးၸဝ်ႈႁဝ်းဢမ်ႇႁဵတ်းတၢင်းလီၼႆ မၼ်းဢမ်ႇၸႂ်ႈမဵဝ်းတီႈၵႂႃႇမိူင်းၽီဝႃႈ မၼ်းပဵၼ်မဵဝ်းဢၼ်တူၵ်းမိူင်းၼရၢႆးၵူၺ်းၼႆ ဢဝ်မၼ်းတူၵ်းၸႂ်လႄႈ ၵူဝ်ၼႃႇဝႃႈၼႆ။ ပေႃးပဵၼ်ၼၼ်ၼႆ ၶႃႈတေႁဵတ်းၸိူင်ႉႁိုဝ်လႃႇ။ ပေႃးပဵၼ်ၼၼ်ၵေႃႈ မိူဝ်းတီႈလႂ်ပဵၼ်တၢင်တူဝ် ၸဝ်ႈယသေႉ သုဝၼ်ႇၼသယႃႇမႃး တီႈလႂ်ၵႂႃႇလုမ်းလႃး ပေႃႈမႄႈမၼ်းၼေႃႈ။ ပေႃးဝႃႈမိူဝ်းၶႂ်ႈ မိူဝ်းတီႈလႂ်ၵႂႃႇၶေႃၼွမ်းပေႃႈမႄႈမၼ်းၼႆလႄႈ မိူဝ်းတီႈလႂ်လုမ်းလႃးမိူၼ်ၼင်ႇပေႃႈမႄႈမိူဝ်း ပေႃးမိူဝ်းႁဵတ်းၸိူင်ႉၼႆတႄႉၵေႃႈ ဢမ်ႇသၢင်ႇထုၵ်ႇၵေႃႈ ၵေႃႈၸၢင်ႈမေႃပူၼ်ႉယူႇၼႆဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ ၶဝ်ၵေႃႈပွႆႇ ၸဝ်ႈယသေႉၼၼ်ႉၵေႃႈ ၵိုတ်းပႅတ်ႈယဝ်ႉၼႃႇ မၼ်းၸင်ႇ မိူၼ်ၼင်ႇထူၺ်ႈၸႂ်လႄႈ တၢႆပႅတ်ႈယဝ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆၵေႃႈ ၶဝ် မၼ်းၵေႃႈၸင်ႇတေပွၵ်ႈမႃးတီႈ ၸဝ်ႈယသေႉ ၶဝ်သွင်ၸဝ်ႈၼၼ်ႉ မႄႈယသေႉ ၸဝ်ႈယသေႉၼၼ်ႉ။ ၵေႃႈၼႆ ပေႃးဝႃႈမၼ်းပႆမႃး မၼ်းၵေႃႈဝႅၵ်ႇၼမ်ႉမၼ်းမႃးၼႃႇ ဝႅၵ်ႇၼမ်ႉမၼ်းမႃး ၵေႃႈတေမႃးလုမ်းလႃးၼၼ်ႉ။ ၵေႃႈၼႆ ပေႃးၶဝ်ထွမ်ႇတူၺ်းၼႆ ဢၼ်ၼၼ်ႉသမ်ႉပဵၼ်ၽႂ်လႃႇၼႆဝႃႈ ပဵၼ်ၽႂ်မႃးလႃႇၼၼ်ႉၼႆဝႃႈ။ ပဵၼ်လုၵ်ႈပေႃႈႁဝ်းမႄႈႁဝ်းၼႃႇ ပဵၼ်ၸၢႆး သုဝၼ်ႇၼသယႃႇမၼ်းၼႃႇ မၼ်းၸႂ်ႈၼႆဝႃႈ။ လုၵ်ႈႁဝ်းၼႆႉ မၼ်းယၢင်ႈၸိူင်ႉၼႆၼႆဝႃႈ လုၵ်ႈႁဝ်းၼႆႉ မၼ်းၵွႆးၵွႆးယၢင်ႈၼႆဝႃႈ။ ဢၼ်ၼႆႉ ၸဝ်ႈႁဝ်းယၢင်ႈၵေႃႈ သဵင်ပိုၵ်ႉသဵင်ပၵ်ႉၼၼ်ႉၵေႃႈ ႁဝ်းဝႃႈ ဝႃႈၸိူဝ်ႉ ဝႃႈၸိူဝ်ႉ ပႅတ်ႉၸိူဝ်ႉၵေႃႈ ၶဝ်တိုၼ်းဢမ်ႇယုမ်ႇဝႃႈ ၼႃႇ။ ၵေႃႈၼႆ ဢမ်ႇၸၢင်ႈႁဵတ်းၸိူဝ်ႉၵေႃႈ မၼ်းၵေႃႈဢမ်ႇပႅတ်ႉ။ ဢေႃႈ မိူဝ်ႈလဵဝ်ၼႆႉ ၶႃႈပဵၼ်ၶုၼ်မိူင်းပႃႇရႃႇၼသီႇယူႇ ၵွပ်ႈပိူဝ်ႈၶႃႈမႃးႁႃတူဝ်သတ်းတူဝ်ထိူၼ်ႇၼႆလႄႈ မႃးထူပ်းမႃးၺႃးၼႆဝႃႈ။ ပေႃးပဵၼ်ၼၼ်ၵေႃႈ ဢေႃႈ လီယဝ်ႉ ၸဝ်ႈၶုၼ်ႁဝ်း ယူႇတီႈသဝ်းလႄႈ။ ၵမ်းၼႆႉ ၶဝ်ၵေႃႈၸင်ႇတေထၢမ်ၼၼ်ႉၼႃႇ မိူဝ်ႈလဵဝ်ၼႆႉ ၶမ်ႈၵေႃႈၶမ်ႈယဝ်ႉဢႃႈ လုၵ်ႈၸၢႆးႁဝ်းၵေႃႈဢမ်ႇမႃး ပဵၼ်ႁိုဝ်ၵေႃႈဢမ်ႇႁူႉၼႆဝႃႈ။ မၼ်းၵေႃႈသမ်ႉၶႆႈၼႄမၼ်းဝႃႈၼၼ်ၼႃႇ ဢၼ်မၼ်းလႆႈႁဵတ်းဝႆႉၼၼ်ႉ။ ၶဝ်ၵေႃႈၸင်ႇတေဝႃႈ ဢလူဝ်း ဢၼ်ၼႆႉၼႆႉ လုၵ်ႈႁဝ်းသမ်ႉမီးတၢင်းၽိတ်းသင်လႄႈ သမ်ႉၵႂႃႇႁဵတ်းၸိူင်ႉၼႆပၼ်လုၵ်ႈႁဝ်း။ ပေႃႈၶဝ်မႄႈၶဝ်ၵေႃႈႁႆႈၼၼ်ႉၼႃႇ ဢၼ်ၼၼ်ႉ။ ၵမ်းၼႆႉ ၶုၼ်ႁေႃၶမ်းၵေႃႈၸင်ႇတေတွင်ႉပၼ် ဢေႃႈ ဢမ်ႇၸၢင်ႈႁဵတ်းႁိုဝ် ၶႃႈၵေႃႈလႆႈႁဵတ်းၵႂႃႇ။ ၼင်ႇႁိုဝ်လႄႈ ပဵၼ်ႁိုဝ်ၵေႃႈယဝ်ႉ ၶႃႈလႆႈႁဵတ်းၽိတ်းပိူင်ႈၵႂႃႇၼႆၵေႃႈ ၶႅၼ်းတေႃႈ ပူႇယသေႉ မႄႈယသေႉၼၼ်ႉ ဝၢင်းၶႂၢင်ႉပၼ်ၶႃႈၽွင်ႈၼႆ ၵွပ်ႈပိူဝ်ႈၶႃႈဢမ်ႇႁူႉလႄႈ ၶႃႈလႆႈႁဵတ်းၵႂႃႇၼႆလႄႈ ၶႃႈတေပဵၼ်ၵေႃႉဢၼ်လုမ်းလႃးပေႃႈမႄႈႁဝ်းၵႂႃႇၵူၺ်း တေဝႆႉၸႂ်မိူၼ်ၼင်ႇပေႃႈမႄႈၵေႃႉၼိုင်ႈဢႃႈ။ ၶဝ်ၵေႃႈဢုပ်ႇၵၼ်ၸိူင်ႉၼႆလႄႈ ပဵၼ်ႁိုဝ်ၵေႃႈယဝ်ႉ မၼ်းယူႇတီႈလႂ်မိူဝ်ႈလဵဝ်ၼႆဝႃႈ။ မၼ်းယူႇၼႂ်းထိူၼ်ႇ တီႈႁိမ်းၼမ်ႉၼၼ်ႉ။ ပဵၼ်ႁိုဝ်ၵေႃႈ ၸူၼ်းႁဝ်းမိူဝ်းတူၺ်းလႄႈ ႁဝ်းၶႂ်ႈမိူဝ်းႁၼ်ဝႃႈ။ ပေႃးပဵၼ်ၼၼ်ၵေႃႈ မၼ်းဝႃႈၸိူဝ်း မိူဝ်ႈၽုၵ်ႈမိူင်းလႅင်းမႃးၵွၼ်ႇလႄႈၼႆ။ မိူင်းလႅင်းၵေႃႈ ဢမ်ႇၶႂ်ႈပႂ်ႉယဝ်ႉဝႃႈ ၸူၼ်းႁဝ်းမိူဝ်းမိူဝ်ႈလဵဝ်လူးၼႆ။ ၶဝ်ၵေႃႈဢွၼ်ၵၼ်ၼႆ မႃးဢုမ်ႈမႃးႁွပ်ႇ ၶဝ်ၵေႃႈမႃးႁႆႈမႃးႁွင်ႉ။ ထႅင်ႈၵမ်းၼိုင်ႈမႃးၼႆၵေႃႈ သမ်ႉၶိုၼ်း ၼိူဝ်ႉၼႆႉဢုၼ်ႇမႃးၶိုၼ်းဝႃႈ။ ၵူၺ်းၵႃႈ လွင်ႈမၼ်းၼႆႉ မၼ်းၼမ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈဢဝ်ပွတ်းပွတ်း။ ၵမ်းၼႆႉ ၸင်ႇတေႁူႉဝႃႈ ဢေႃႈ လုၵ်ႈၸၢႆးၼႆႉ ဢမ်ႇပႆႇတၢႆတႄႉလူးၼႆႉ တင်းမႄႈ တင်းပေႃႈ တင်းၼၢင်းၽီၶဝ်ၵေႃႈ တင်းၶုၼ်ႁေႃၶမ်းၼၼ်ႉၼႆႉၵေႃႈ ၵမ်းၼႆႉ ထိုင်တီႈလုၵ်ႈမၼ်း ပေႃးႁူႉတူဝ်ပိုၼ်ႉတူဝ်မႃး ၶဝ်ၸင်ႇတေထွတ်ႇၵၢင်ႇထွတ်ႇသင်မၼ်းၼွၵ်ႈယဝ်ႉၵေႃႈ မၼ်းလႆႈမီးဢထိထၢၼ်ႇဝႆႉၼင်ႇၵဝ်ႇ။ ၵေႃႈပွင်ၵေႃႈ ႁႂ်ႈလႆႈႁၼ်လုၵ်ႈ ဝႃႈၸိူင်ႉၼႆၼင်ႇၵဝ်ႇ။ ယွၼ်းသူးႁႂ်ႈလႆႈႁၼ်လုၵ်ႈ ႁႂ်ႈလႆႈႁၼ်ၶုၼ်ႁေႃၶမ်း ႁႂ်ႈလႆႈႁၼ်မႄႈၶဝ်။ ပေႃးယွၼ်းသူးၸိူင်ႉၼႆယဝ်ႉၼႆၵေႃႈ တိုၼ်းတႃၶဝ်ၵေႃႈလႅင်းမႃး လုၵ်ႈၶဝ်ၵေႃႈၽိုၼ်ႉပဵၼ်ၵူၼ်းမႃးၶိုၼ်းဝႃႈ။ ၽိုၼ်ႉၼႆႉယူႇလီ မိူၼ်ၼင်ႇလုၵ်ႉၶိုၼ်ႈမႃးၶိုၼ်းလႄႈ ထိုင်တီႈႁၼ်မႄႈၶဝ် ပေႃႈၶဝ်ၵေႃႈ သမ်ႉတႃၵေႃႈ သမ်ႉလီၶိုၼ်ႈမႃးၶိုၼ်း။ ယွၼ်ႉပိူဝ်ႈၼၼ်လႄႈ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၼေႃႇလွင်းၸဝ်ႈႁဝ်း ၸင်ႇတေသွၼ်ၶုၼ်ႁေႃၶမ်း ပိလႃႇယၵ်ႉၼၼ်ႉဝႃႈ ဢေႃႈ ၸဝ်ႈႁဝ်းၼႆဝႃႈ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ ယႃႇပေႁဵတ်းထႅင်ႈၼႃႈ။ ပေႃးၸဝ်ႈႁဝ်းၶႂ်ႈၵႂႃႇမိူင်းၽီဢၼ်ဝႃႈၼႆႉ လွင်ႈတၢင်းမိူၵ်ႈၼႆႉ ပိူၼ်ႈႁဵတ်းၵူၺ်းၼႆဝႃႈ၊ သတ်ႉတဝႃႇၵူၺ်းၵေႃႈ ဢမ်ႇလီဢဝ်ပိူၼ်ႈတၢႆၼႆဝႃႈ၊ လူဝ်ႇလႆႈယူႇၼႂ်းသိၼ်ၼႂ်းထမ်းၼႆဝႃႈ။ ႁဝ်းပွၵ်ႈၵႂႃႇဝၢၼ်ႈၵႂႃႇမိူင်းၵေႃႈ လုၵ်ႈၼွင်ႉတပႄးႁဝ်းၼၼ်ႉ ဢၼ်ၸႂ်ႉပဵၼ်ၶႃႈဝၢၼ်ႈၵူၼ်းမိူင်းႁဝ်းၵေႃႈ ႁဝ်းလူဝ်ႇဢီးလူၶဝ် လူဝ်ႇတူၺ်းထိုင်ၶဝ်ဢေႃႈ။ ဢၼ်ပဵၼ်လုၵ်ႈလၢင်းၼၢင်းမေးႁဝ်းၼၼ်ႉၵေႃႈ ႁဝ်းၵေႃႈလူဝ်ႇလုမ်းလႃး လူဝ်ႇတူၺ်းထိုင်ၶဝ်ဢေႃႈ လူဝ်ႇလႆႈယူႇၼႂ်းသိၼ်ၼႂ်းထမ်း။ တေႃႇသိုပ်ႇၵႂႃႇၼႆႉၼႆႉ ယႃႇပေႁဵတ်းထႅင်ႈဝႃႈ ၵၢၼ်ဢမ်ႇလီၼႆႉ ၵၢၼ်ဢၵုသူဝ်ႇၼၼ်ႉ ယႃႇပေႁဵတ်းၼႆဝႃႈ။ မၼ်းၵေႃႈထွမ်ႇဢဝ်ၵႂၢမ်းသုဝၼ်ႇၼသယၢမ်းၼၼ်ႉလႄႈ ပွၵ်ႈမိူဝ်းၼႃႇ ပွၵ်ႈမိူဝ်းၵေႃႈ မိူဝ်းႁဵတ်းမိူၼ်ၼင်ႇ ၸဝ်ႈသုဝၼ်ႇၼသယၢမ်းဝႃႈၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ၸၢတ်ႈဢၼ်ပုတ်ႉထၶမ်းၽြႃးပဵၼ်ၸဝ်ႈ ပဵၼ်မဵတ်ႉတႃႇပႃႇရမီႇ။ တွၼ်ႈၼင်ႇၺႃးၵၢင်ႇပၵ်းသႂ်ႇသေတႃႉၼႆၵေႃႈ ယင်းမီးတၢင်းၸႂ်လမ်ပၼ် ၶုၼ်ႁေႃၶမ်းပိလယၵ်ႉၼၼ်ႉ။ ဢၼ်ၼႆႉႁွင်ႉဝႃႈ မၼ်းပဵၼ်ဢၼ်မဵတ်ႉတႃႇပႃႇရမီႇ ဢၼ်သုင်သုတ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ မဵတ်ႉတႃႇတေႃႇဝေႇၼေယသတ်ႉတဝႃႇၵူၺ်း။ တွၼ်ႈၼင်ႇပေႃႈမႄႈၵေႃႈ လုမ်းလႃးထိုင်၊ တွၼ်ႈၼင်ႇၶုၼ်ႁေႃၶမ်း တီႈဢၼ်ဢၢင်ႈ ဢၼ်ႁႅမ်တူဝ်မၼ်းၸဝ်ႈတၢႆၼႆၵေႃႈ မၼ်းၵေႃႈယင်းမီးတၢင်းၸႂ်လမ်ၼႆႉ မီးမဵတ်ႉတႃႇၼိူဝ်မၼ်းၼႃႇ။ ဢၼ်ၼႆႉႁဝ်းဝႃႈ ၸၢတ်ႈတေႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉသၢင်ႈပႃႇရမီႇ မဵတ်ႉတႃႇပႃႇရမီႇ တီႈတႄႉတႄႉ ၵမ်းယွႆႈၵမ်းယၢမ်း မၼ်းမီးၼမ်ၼႃႇ ၵူၺ်းၵႃႈ မၼ်းတေယၢဝ်းပႅတ်ႈ။ ၵေႃႈၼႆ သွင်မႃးၼႆႉ ႁႂ်ႈဝႆႉ ႁႂ်ႈမီးဢထိထၢၼ်ႇ မိူၼ်ၼင်ႇ ၶုၼ်ႁေႃၶမ်းၼေႇမိရႃႇၸႃႇဝႃႈ။ ၶုၼ်ႁေႃၶမ်းၼေႇမိရႃႇၸႃႇၼၼ်ႉၼႆႉ မၼ်းပဵၼ်ၶုၼ်မဵဝ်းႁိုဝ်ၼႆႉ ၼႂ်းမိူင်းထႆးၼႆႉၵေႃႈ ၶုၼ်ရတ်ႉၸၵၢၼ်ထီႉ 9 တေႃႇထိုင်ရတ်ႉၸၵၢၼ်ထီႉ 10 ၼႆႉၵေႃႈ သမ်ႉၶိုၼ်းသိုပ်ႇ ယၢင်ႈၸွမ်းသဵၼ်ႈတၢင်းပေႃႈမႃးၵေႃႈ ရတ်ႉၸၵၢၼ်ထီႉ 9 ၼႆႉၵေႃႈ ပိူၼ်ႈႁွင်ႉဝႃႈၼႂ်း ၵၢၼ်ၶုၼ် 10 ပိူင်ၼၼ်ႉၼႃႇ ၶဝ်ႁဵတ်းဢႃႈ ထမ်း 10 ပိူင်ၼၼ်ႉၼႃႇ ထသပိသထမ်းၼၼ်ႉ ၼိုင်ႈ ႁႂ်ႈလႆႈတၢၼ်းလူႇသေႇသေႇဝႃႈ၊ သွင်မႃးၼႆႉၼႃႇ မီးသိၼ်ၼၼ်ႉၼႃႇ၊ သၢမ်မႃးၼႆႉၼႃႇ လႆႈလူႇလႆႈတၢၼ်း၊ ပေႃးလႆႈလူႇလႆႈတၢၼ်း ႁဝ်းၵေႃႈ ပျေႃႇပျေႃႇမူၼ်ႈမူၼ်ႈ သူမ်းသူမ်းသိူဝ်းသိူဝ်းဝႃႈ။ ၵေႃႈၼႆ သီႇမႃးၼႆႉ ၵၢၼ်ဢၼ်ပႅတ်ႉဢၼ်လႅၼ် ၵၢၼ်ဢၼ်တီႈၵႂႃႇပႅတ်ႉၵႂႃႇလႅၼ် ပိူၼ်ႈၵေႃႈဢမ်ႇမီးဝႃႈ။ ၵေႃႈၼႆ ၽတ်ႉထဝၼၼ်ႉၼႆႉ ၵႂၢမ်းသုၵ်း ယဝ်ႉၵေႃႈ မီးလွင်ႈတၢင်းဢုပ်ႇတၢင်းလၢတ်ႈတၢင်းၸႃၼၼ်ႉ တေဢုပ်ႇလူၺ်ႈလွင်ႈတေႃးသ ဢမ်ႇမီးဝႃႈ။ တိုၼ်းဢုပ်ႇတိုၼ်းလၢတ်ႈၵေႃႈ ဢွၼ်ႇဢွၼ်ႇယွၼ်းယွၼ်းၼၼ်ႉၼႃႇ။ ႁဝ်းယၢမ်ႈႁၼ်မႃးၼေႃႈ ၶုၼ်ႁေႃၶမ်းဢူင်းထီႉ 9 ၼၼ်ႉ ၼႂ်းမိူင်းထႆးၼၼ်ႉ။ တပၼႆႉၵေႃႈ ၸႂ်လမ်မႃးၵႃႈႁိုဝ်ၼႆၵေႃႈ မၼ်းပျႃးဢွၵ်ႇဝႃႈ၊ မၼ်းတိုၼ်းဝၢင်းၸႂ်လႆႈၵမ်းလဵဝ်ဝႃႈ။ မိူၼ်ၼင်ႇၸႂ်လမ်ၸႂ်ဢမ်ႇလီမႃးၼႆၵေႃႈ တီႈႁႂ်ႈပိူၼ်ႈႁူႉပိူၼ်ႈႁၼ် တီႈႁႂ်ႈပိူၼ်ႈပေႃးလႆႈႁၼ်ၵေႃႈ ဢမ်ႇႁဵတ်းဝႃႈ။ ယဝ်ႉၵေႃႈ ဢၼ်ၶႂ်ႈလႆႈၶႂ်ႈမီး ၶႂ်ႈဢဝ်ၼႆႉ ဢမ်ႇပေႃးမီးဝႃႈ၊ ဢမ်ႇမီးၵမ်းလဵဝ်ဝႃႈ။ ဢၼ်ၼႆႉ မၼ်းပဵၼ်ဢၵျၢင်ႉၶွင်ၶုၼ်လီၼၼ်ႉ။ ၵေႃႈၼႆ ပႅတ်ႇမႃးၼႆႉ ဢမ်ႇၵႂႃႇတဵၵ်းတဵင်ပိူၼ်ႈဝႃႈ၊ ဢမ်ႇၵႂႃႇတဵၵ်းတဵင် ၵူၼ်းတုၵ်ႉၵူၼ်းယၢပ်ႇၵူၼ်းသင်ဝႃႈ။ ၵေႃႈၼႆ ၵဝ်ႈမႃးၼႆႉ မီးၵႂၢမ်းယိူၼ်ႉၵၼ်ႈဝႃႈ။ 10 မႃးၼႆႉ တႃႇတေၵႂႃႇၽိတ်းသိၼ်ၵႃႇမေႇၼႆႉ ဢမ်ႇမီးဝႃႈ။ ၽိတ်းသိၼ်ၽိတ်းထမ်းၼႆႉ ဢမ်ႇမီးဝႃႈၼႆ။ ဢၼ်ၼႆႉပဵၼ်တြႃးၶွင်ၶုၼ် 10 ပိူင်ၼႆႉ။ ဢၼ်ၼႆႉၵေႃႈ ၼႂ်းၶုၼ်ႁေႃၶမ်းဢူင်းထီႉ 9 မၼ်းဢဝ်လူင်းဝႆႉ ၼႂ်းထမ်း 10 ပိူင်ၶွင်ၶုၼ်ၼၼ်ႉဝႃႈၼၼ်။ ဢၼ်ၼႆႉၵေႃႈ ၶုၼ်ႁေႃၶမ်း ၼေႇမိရႃႇၸႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ဢထိထႃႇၼပႃႇရမီႇ မၼ်းၵေႃႈဢွၼ်ၵူၼ်းဝၢၼ်ႈၵူၼ်းမိူင်းလႄႈ လူႇလူႇတၢၼ်းတၢၼ်း တူဝ်ၸဝ်ႈၵဝ်ႇၵေႃႈ လူႇလူႇတၢၼ်းတၢၼ်း ဢၼ်ပိူၼ်ႈမီးသင်ၼၼ်ႉ ဢဝ်လူႇဢဝ်ၸုၼ်ႉ ဢဝ်ပေႃးရိၸၢၵ်ႈပၼ်ပိူၼ်ႈ ဢီးလူပိူၼ်ႈ။ မိူၼ်ၼင်ႇ တႃႇပၢၼ်မိူဝ်ႈလဵဝ် ဢၼ်ႁဝ်းႁၼ်ယူႇၼၼ်ႉၼႃႇ ပေႃးၼမ်ႉထူမ်ႈမႃးတီႈလႂ်ဢႃႈ ၽႅၼ်ႇလိၼ်ဝႆ ယၢင်ႇၸိူဝ်းၼႆႉ ပိူၼ်ႈၵေႃႈလုမ်းလႃးတူၺ်းထိုင်ၵၼ်ၼၼ်ႉ။ ဢၼ်ၼႆႉမၼ်းပဵၼ်ထုင်းၸၢမ်ႇၶုၼ်လူဝ်ႇႁဵတ်းဝႃႈ။ ဢမ်ႇၸႂ်ႈဝႃႈႁဵတ်းဢဝ်ၼႃႈဝႃႈ၊ ႁဵတ်းၵေႃႈၸွႆႈလိူဝ်တႄႉတႄႉဝႃႈ။ လိူဝ်သေၼၼ်ႉၼႆ ၵူၼ်းတင်းၼမ်ၼႆၵေႃႈ ဢွၼ်ၼႆလႄႈ ၸွႆႈလိူဝ်ၵၼ်ဝႃႈ။ ဢၼ်ပိူၼ်ႈမီးၼႆၵေႃႈ သူယႃႇပေထီႇဝႃႈ၊ သူယႃႇပေၶီႈထီႇၶီႈၼဵဝ်ဝႃႈ။ မီးသင်ၵေႃႈ မီးဢိတ်းလူႇဢိတ်း မီးၼမ်လူႇၼမ်ဝႃႈ။ ဢွၼ်ၵၼ်လူႇၵၼ်တၢၼ်းဝႃႈ။ ဢၼ်ႁဝ်းလူႇႁဝ်းတၢၼ်းၼႆႉ မၼ်းတေဢွၼ်ႁဝ်းၶႃႈထိုင်မိူင်းၽီၼႆဝႃႈ။ သိၼ်ၵေႃႈလူဝ်ႇမီးဝႃႈ။ လူႇတၢၼ်းယဝ်ႉၵေႃႈ သမ်ႉတေလႆႈမီးသိၼ်ဝႃႈ။ တီႈၵေႇသုတ်းမၼ်းၼႆႉ သိၼ်ႁႃႈၼႆႉ လူဝ်ႇလႆႈမီးဝႃႈ။ မၼ်းၼႆႉ ဢွၼ်ပိူၼ်ႈလူႇ ဢွၼ်ပိူၼ်ႈတၢၼ်း ဢွၼ်ပိူၼ်ႈၵမ်သိၼ်ဝႃႈ ၶုၼ်ႁေႃၶမ်းၼႆႉ။ ၵမ်းၼႆႉ ဢၼ်ၵူၼ်းၼႂ်းမိူင်း ဢၼ်မၼ်းၸဝ်ႈတၢႆၵႂႃႇၼၼ်ႉၼႆႉ ၵႂႃႇႁွတ်ႈထိုင်မိူင်းၽီမူတ်းဝႃႈ။ ဢၼ်ဢွၼ်ၸွမ်းၵႂၢမ်းသင်ႇၵႂၢမ်းသွၼ်မၼ်းၼႃႇ။ ပေႃးမၼ်းၵႂႃႇႁွတ်ႈထိုင်မိူင်းၽီယဝ်ႉၼႆ ၶဝ်ၵေႃႈၸူၼ်းၵၼ်ဢုပ်ႇလွင်ႈမၼ်းဝႃႈ ဢေႃႈ ယွၼ်ႉပိူဝ်ႈဝႃႈ ၶုၼ်ႁေႃၶမ်း ၼေႇမိရႃႇၸႃႇၼႆႉ ဢွၼ်ႁဝ်းႁဵတ်းလွင်ႈတၢင်းတႃႇၼ ဢွၼ်ႁဝ်းၵမ်သိၼ်ၼႆႉ ႁဝ်းပေႃးလႆႈမႃးႁွတ်ႈၼႂ်းမိူင်းၽီဝႃႈ။ ၼႂ်းမိူင်းၽီၼႆႉ ပေႃးလိုဝ်းလင်ၵႂႃႇသဵင်ႈသဵင်ႈဝႃႈ။ ယွၼ်ႉပိူဝ်ႈ ၼေႇမိရႃႇၸႃႇ ဢွၼ်လူႇဢွၼ်တၢၼ်းၼႆႉ ၶဝ်ၵေႃႈၵႂႃႇလဝ်ႈလွင်ႈ ဢၼ်တီႈ မၼ်းဢွၼ်လူႇဢွၼ်တၢၼ်းၼၼ်ႉလႄႈ ၼႂ်းမိူင်းၽီၵေႃႈ ပေႃးတဵမ်ၵႂႃႇမူတ်းဝႃႈ။ ၵူၼ်းႁဵတ်းၵၢၼ်လူႇၵၢၼ်တၢၼ်း ၵူၼ်းမီးသိၼ်မီးထမ်းၼၼ်ႉ။ ၵမ်းၼႆႉ မီးဝၼ်းၼိုင်ႈမႃးၼႆႉၼႄႇ မၼ်းၵေႃႈမီးလွင်ႈတၢင်းၶမ်ၸႂ်မဵဝ်းၼိုင်ႈဝႃႈ။ ၶမ်ၸႂ်ၸိူင်ႉႁိုဝ်ၼႆဝႃႈ လွင်ႈတႃႇၼလႄႈ လွင်ႈသီႇလၼႆႉ ဢၼ်လႂ် လႆႈၵုသူဝ်ႇၼမ်လိူဝ်ၵၼ်ဝႃႈ။ မၼ်းဝူၼ်ႉယူႇၼႂ်းႁေႃမၼ်းၼၢင်းၵူၺ်းလႄႈ ၵမ်းၼႆႉ ၶုၼ်ၽီသမ်ႉႁူႉဝႃႈ။ ၶုၼ်ၽီၵေႃႈ လူင်းမႃးၼႂ်းမိူင်းၽီလႄႈ မႃးမွၵ်ႇပၼ်မၼ်းဝႃႈ။ မၼ်းၵေႃႈထၢမ်မၼ်းၼႃႇ ဢေႃႈ မိူဝ်ႈလဵဝ်ၼႆႉ ၸဝ်ႈမီးလွင်ႈတၢင်းၶွင်ႈၶမ်သင်လႃႇ။ ၵဝ်မီးလွင်ႈတၢင်းၶွင်ႈၶမ်ဝႃႈ ဢၼ်ႁဝ်းလႆႈလူႇလႆႈတၢၼ်းၼႆႉ ဢၼ်ႁဝ်းမီးသိၼ်ၼၼ်ႉ ဢၼ်လႂ်မျၢတ်ႈလိူဝ်ပိူၼ်ႈၼႆ ၵဝ်မီးလွင်ႈတၢင်းဝူၼ်ႉၸိူင်ႉၼႆ။ တီႈတႄႉတႄႉမၼ်းတႄႉၵေႃႈ မၼ်းၵေႃႈလီတင်းသွင်ၼၼ်ႉၼႃႇ။ ဢၼ်ႁဝ်းလႆႈလူႇလႆႈတၢၼ်းၵေႃႈလီဢႃႉ၊ ဢၼ်ႁဝ်းမီးသိၼ်မီးထမ်းၼႆႉၵေႃႈ ၶႅၼ်းလီဢႃႉ။ ပေႃးႁဵတ်းလႆႈတင်းသွင်ဢၼ်ၵေႃႈ ႁႃတီႈဝႃႈမၼ်းဢမ်ႇမီး မၼ်းၵေႃႈလီမိူၼ်ၵၼ်တင်းသွင်ဢၼ်ၼၼ်ႉၼႃႇ။ မၼ်းၵေႃႈဝႃႈၸိူင်ႉၼႆလႄႈ ဢဝ်မၼ်းႁၢၼ်ႉၸႂ်ၵႂႃႇ။ ပေႃးမၼ်းႁၢၼ်ႉၸႂ်ၵႂႃႇၵေႃႈ ၶုၼ်ၽီၼၼ်ႉၵေႃႈ ပွၵ်ႈၶိုၼ်းမိူဝ်းမိူင်းၽီမၼ်းၶိုၼ်း။ ၵမ်းၼႆႉၵေႃႈ သမ်ႉၶိုၼ်းၵႂႃႇလဝ်ႈလိုဝ်း ၼႄၼႂ်းမိူင်းၽီလႄႈ ဢုပ်ႇဢူဝ်းၵၼ်လွင်ႈ ၶုၼ်ႁေႃၶမ်း ၼေႇမိရႃႇၸႃႇၼၼ်ႉ။ ၵေႃႉလႂ်ၵေႃႈ ၶႂ်ႈႁၼ်ဝႃႈ ၼႂ်းမိူင်းၽီၼႆႉ ဢႃးလူဝ်း ၼႃႈတႃမၼ်းၸဝ်ႈၼႆႉ မိူၼ်ၸိူင်ႉႁိုဝ်ၼႆဝႃႈ။ ၶဝ်ၵေႃႈၽွမ်ႉၵၼ်လႄႈ ႁဝ်းၵႂႃႇၽိတ်ႈပၢင်းမၼ်းမႃးမိူင်းႁဝ်းၼႆႉ ဢမ်ႇလီႁႃႉၼႆဝႃႈ။ ပေႃးပဵၼ်ၸိူင်ႉၼၼ် ၶဝ်လႆႈၸႂ်ၵၼ်ယဝ်ႉၵေႃႈ ထိုင်တီႈသူင်ႇ ၶုၼ်ၽီၶဝ် ၶီႇလေႃႉဝိၼ်မႃး မႃးပၢင်းမႃးႁပ်ႉဢဝ်တီႈမိူင်းၵူၼ်းၼၼ်ႉ။ ဢေႃႈ မိူဝ်ႈလဵဝ်ၼႆႉ ၶုၼ်ၽီမိူင်းၽီႁဝ်း ၶိုဝ်းမႃးၽိတ်ႈပၢင်းၸဝ်ႈႁဝ်း ၵႂႃႇႁေႃးတြႃး ၵႂႃႇမွၵ်ႇလွင်ႈတၢင်းဢၼ်ၵုသူဝ်ႇတီႈၸဝ်ႈႁဝ်းႁဵတ်းၼၼ်ႉ ၶဝ်ၶႂ်ႈထူပ်းၶႂ်ႈၺႃးၸဝ်ႈႁဝ်းၼႃႇ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေသင်ႇၵူၼ်းဝၢၼ်ႈၵူၼ်းမိူင်းၼႆလႄႈ မၼ်းၵေႃႈမိူဝ်းဝႃႈၵမ်းၼႆႉ။ ၵမ်းၼႆႉ ပေႃးမၼ်းမိူဝ်းၼႆႉ ၼႆႉၵိုင်ႉၵၢင်ႉမိူဝ်းမိူင်းၽီလႄႈဝႃႈ ၶုၼ်ၽီဢၼ်ႁေႃႈလူတ်ႉဝိၼ်ၼၼ်ႉ ၸင်ႇတေဢွၼ်မၼ်းမိူဝ်းဢႅဝ်ႇၼရူၵ်ႉဝႃႈ ၶုမ်ၼိုင်ႈ ၶုမ်သွင် ၶုမ်သၢမ် ၸိူင်ႉၼႆၵႃႈ ဝႃႈလွင်ႈဢၢပ်ႈတၢင်းတင်းပႅတ်ႇ ဢၼ်ႁဝ်းႁဵတ်းၽိတ်းသိၼ်ၽိတ်းထမ်း ႁဵတ်းၽိတ်းသိၼ် ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇၸႃႇရ မုသႃႇဝႃႇတ သုရႃႇမေႇရယမၸ်ႉၸ ၼၼ်ႉၼၼ်ႉ ပေႃးႁဵတ်းၽိတ်းမဵဝ်းၼႆႉ မၼ်းတေပဵၼ်မဵဝ်းၼႆႉ။ မၢင်ၵေႃႉသမ်ႉၽိတ်း ၵႃႇယပုၵ်ႉၵူဝ်ႇ တီႈဢၼ်မီးသိၼ်မီးထမ်း ၵႂႃႇၽိတ်းၺႃးတိူဝ်ႉ ပုတ်ႉထၶမ်းၽြႃးပဵၼ်ၸဝ်ႈ ၽိတ်းၺႃးဢရိယႃႇၶဝ်ၸဝ်ႈ ၸိူင်ႉၼႆၼႆႉ ၶဝ်လႆႈၶၢမ်ႇၸိူင်ႉၼႆၸိူင်ႉၼႆ ၼႆဝႃႈ။ ၵမ်းၼႆႉ ၶုၼ်ၽီၵေႃႈ မုင်ႈမွင်းဝႃႈ ႁဵတ်းသင်ၼႆ ယင်းပႆႇမႃး။ ပေႃးမၼ်းတူၺ်းမႃးဢဝ်လႄႈ ဢလူဝ်း ၼႅတ်ႈမႃးလႄႈ မၼ်းဢမ်ႇတၼ်းယဝ်ႉ ပေႃးဢမ်ႇမႃးဝႆးဝႆး ၼႆဝႃႈ။ ပေႃးပဵၼ်ၼၼ်ၵေႃႈ ၶုၼ်ၽီၼၼ်ႉ ၸင်ႇတေၽၢၼ်ႇၼရူၵ်ႉၼၼ်ႉ မႃးၸူႉၵၼ်တီႈလဵဝ်လႄႈ ၸင်ႇတေမွၵ်ႇ မွၵ်ႇ မွၵ်ႇ မွၵ်ႇလႄႈ ပဵၼ်ၸိူင်ႉၼၼ်ၸိူင်ႉၼႆ။ ပေႃးမၼ်းႁၢၼ်ႉၸႂ်ယဝ်ႉၼႆၵေႃႈ သမ်ႉၶိုၼ်းဝိၼ်ၶိုၼ်ႈၵႂႃႇၼႂ်းမိူင်းၽီ။ ၵမ်းၼႆႉ ပေႃးၵႂႃႇႁွတ်ႈမိူင်းၽီ သမ်ႉၵႂႃႇႁၼ်ႁေႃမိူင်းၽီဝႃႈ။ ႁေႃၵေႃႉၼၼ်ႉပဵၼ်ၸိူင်ႉၼၼ် ႁေႃမၢင်ဢၼ်ၼႆႉ ပဵၼ်ၶမ်းၵႂႃႇသဵင်ႈသဵင်ႈ မၢင်ဢၼ်ၼႆႉ ပေႃးပဵၼ်ၵႅဝ်ႈပဵၼ်သႅင်ၵႂႃႇသဵင်ႈသဵင်ႈ။ မၢင်ဢၼ်ၼၼ်ႉ မီးၶုၼ်ၽီၼိုင်ႈၸဝ်ႈ မီးၼၢင်းၽီၵေႃႈ ပေႃးတဵမ်ၵႂႃႇသဵင်ႈသဵင်ႈၼႆၵေႃႈမီး။ မၢင်ပွၵ်ႈမီးၼၢင်းၽီယူႇ ယဝ်ႉၵေႃႈမီးၼၢင်းၸုမ်းၽီၶဝ် ၼၢင်းၸုမ်းၽီလူင်ၶဝ်ၸိူဝ်းၼၼ်ႉ ၶဝ်မၼ်းၵေႃႈသမ်ႉၵႂႃႇထၢမ်ဝႃႈ ယွၼ်ႉပိူဝ်ႈသင်လႄႈ သူလႆႈမႃးပဵၼ်ၸိူင်ႉၼႆၼႆ။ ဢေႃႈ မိူဝ်ႈၵူႈပွၵ်ႈတႄႉ ၶႃႈႁဝ်းလႆႈ လုမ်းလႃး ႁဵတ်းဝေႇယႃႇဝိၸ်ႉၸ မီးၸေႇတၼႃႇ လႆႈလူႇလႆႈတၢၼ်းၽြႃးပဵၼ်ၸဝ်ႈ သူၼႆႉသူၼႆႉ လႆႈၵၢပ်ႈသွမ်းၼိုင်ႈပွၵ်ႈ လႆႈသႂ်ႇၶဝ်ႈဝၢတ်ႇၼိုင်ႈၵမ်း ၸိူင်ႉၼႆ လႆႈႁူမ်ၸူမ်းသႃႇထု ဢၼ်ပိူၼ်ႈလႆႈလူႇလႆႈတၢၼ်းၸိူင်ႉၼၼ်။ ဢမ်ႇၸႂ်ႈဝႃႈ လွင်ႈလူႇလွင်ႈတၢၼ်းၼမ်မႃးၵႂႃႇဝႃႈ ဢၼ်တၢၼ်းၼႂ်းသႃႇသၼႃႇၼႆႉ တေႃႈတႄႉလႆႈႁဵတ်းၼိုင်ႈပွၵ်ႈသွင်ပွၵ်ႈၵူၺ်းဝႃႈ။ ဢၼ်ၼႆႉၵေႃႈ ႁေႃၶဝ်ၼႆႉ ႁၢင်ႈလီႁၢင်ႈငၢမ်းၼႃႇဝႃႈ။ ထၢမ်ၵေႃႉၼိုင်ႈဢဝ်ၵေႃႉၼိုင်ႈ ထၢမ်ၸဝ်ႈၼိုင်ႈဢဝ်ၸဝ်ႈၼိုင်ႈၵႂႃႇၼႆၵေႃႈ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ပုတ်ႉထသႃႇသၼႃႇၼႆႉ မၼ်းဢမ်ႇမီးယဝ်ႉၼႃႇ။ တႃႇတေလႆႈလူႇလႆႈတၢၼ်းၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းဢမ်ႇမီးဝႃႈ ၵၢပ်ႈမၼ်းၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ၸဝ်ႈယွတ်ႈသေးၵေႃႈ ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇတေထၢမ်ၼႃႇ။ မၼ်းတိုၵ်ႉတေထၢမ်ၵႂႃႇၼႆ ၶုၼ်ၽီသမ်ႉမုင်ႈမႃးတူၺ်းထႅင်ႈလႄႈ ဢလူဝ်း မၼ်းဢမ်ႇတၼ်းယဝ်ႉဝႃႈ ပဵၼ်ႁိုဝ်ၵေႃႈ ဢဝ်မႃးဝႆးဝႆးလေႃႇၼႆ။ မၼ်းၸင်ႇတေမႃးၸူႉၼႂ်းမိူင်းၽီသဵင်ႈသဵင်ႈၼၼ်ႉလႄႈ မိူၼ်ၼင်ႇမွၵ်ႇၵမ်းလဵဝ်ၼၼ်ႉၼႃႇ ပဵၼ်ၸိူင်ႉၼၼ်ၸိူင်ႉၼႆ။ ပေႃးမၼ်းႁၼ်ယဝ်ႉၼႆၵေႃႈ မၼ်းၵေႃႈၸင်ႇတေပွၵ်ႈမိူဝ်းႁႃၶုၼ်ၽီ တီႈဢၼ်ၶဝ်ပႂ်ႉဝႆႉၼၼ်ႉ။ ၶဝ်ၵေႃႈႁၢင်ႈႁႅၼ်းတီႈယူႇတီႈသဝ်း လႄႈ တီႈၼင်ႈပၼ်မၼ်းၼႆၵေႃႈ မၼ်းၵေႃႈၸင်ႇတေၵႂႃႇၼင်ႈပၢၵ်ႇလင်ၼႆၵေႃႈ ဢၼ်ၸႃႉပဵၼ်ၽီ ဢၼ်တေလႆႈထွမ်ႇၵႂၢမ်းမၼ်းၼၼ်ႉၼႆၵေႃႈ တၢင်ႇလဝ်ႈၼႄၵမ်းၼႆႉ ဢေႃႈ ၵွပ်ႈပိူဝ်ႈၶႃႈၶဝ်လႆႈထွမ်ႇၵႂၢမ်းၸဝ်ႈလႄႈ မိူဝ်ႈလဵဝ်ၼႆႉ ၶႃႈၶဝ်မႃးပဵၼ်ၼၢင်းၽီဢေႃႈ လႆႈမႃးပဵၼ်ၶုၼ်ၽီဢေႃႈ။ ပေႃးပဵၼ်ၸိူင်ႉၼၼ် ၶုၼ်ၽီ ပဵၼ်ႁိုဝ်ၵေႃႈ ပဵၼ်ႁိုဝ်ၵေႃႈ ၸဝ်ႈႁဝ်းၵေႃႈ ဢွၼ်ပိူၼ်ႈႁဵတ်းမႃးၸိူင်ႉၼႆၼႆၵေႃႈ ၶႅၼ်းတေႃႈ မႃးဢုပ်ႉပိူင်ႇၼႂ်းမိူင်းၽီၼႆႉလႄႈ ၼႆဝႃႈ။ ၶႃႈတေဢုပ်ႉၶိုင်ႈၼိုင်ႈ ၸဝ်ႈႁဝ်းဢုပ်ႉၶိုင်ႈၼိုင်ႈလႄႈ ၼႆဝႃႈ။ မၼ်းၸဝ်ႈၸင်ႇတေဝႃႈ မၼ်းဢဝ်ၶႃႈ ၼႆဝႃႈ။ ဢၼ်ၼႆႉမၼ်းပဵၼ်ၵုသူဝ်ႇၸဝ်ႈႁဝ်းၵူၺ်း ၼႆဝႃႈ။ ၶွင်ဢၼ်ၸဝ်ႈႁဝ်းၼႆႉ တေပၼ်ၶႃႈတႄႉ မၼ်းဢမ်ႇၸႂ်ႈၶႃႈ။ ပေႃးၶွင်ၶႃႈႁဵတ်း ၶႃႈၵွႆႈဢဝ်ၼႆ။ မၼ်းဢမ်ႇၸႂ်ႈပဵၼ်ၶွင်ၶႃႈလႄႈ ၶႃႈဢမ်ႇဢဝ်ၼင်ႇၵဝ်ႇဝႃႈ။ ၶႃႈတေၵႂႃႇၶိုၼ်းသိုပ်ႇႁဵတ်းတၢင်းလီထႅင်ႈၼႆဝႃႈ ၶႃႈဢမ်ႇဢဝ်ၼႆ။ ယုၵ်ႉမိူင်းၽီပၼ်မၼ်းၵေႃႈ ဢမ်ႇဢဝ်ဢႃႈ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေႁေႃးတြႃး ဢၼ်တီႈမဵဝ်းၶုၼ်ႁဵတ်းၼၼ်ႉ ႁေႃးပၼ် ၶုၼ်ၽီ ယူႇၼႂ်းမိူင်းၽီ ယႃႇပေလူင် ယႃႇပေလိုမ်းၼႆ။ ၼႂ်းတြႃးမိူင်းၽီၵေႃႈ မၼ်းမီးၼႃႇ တေလႆႈယူႇၸိုဝ်ႈသဝ်းၸိုဝ်ႈ တေလႆႈမီးႁိရိဢေႃးတပ်ႉပ တေဢမ်ႇလႆႈလူင်တူဝ်လိုမ်းၶိင်းၼႆ။ ပေႃးမၼ်းႁေႃးတြႃးယဝ်ႉၼႆၵေႃႈ ဝၢႆးသေၼၼ်ႉမႃးၼႆၵေႃႈ သူင်ႇမၼ်းပွၵ်ႈၶိုၼ်းၼႃႇၶႃႈၼႆ။ ပေႃးမၼ်းသူင်ႇမၼ်းပွၵ်ႈၶိုၼ်းမႃးၼႂ်းမိူင်းၶဝ်ယဝ်ႉၼႆၵေႃႈ မၼ်းၸင်ႇတေမႃးလဝ်ႈလၢတ်ႈၼႄၶဝ်ဢၼ်ၼၼ်ႉ လီထွမ်ႇဝႆႉၵွၼ်ႇၼေႃႈ။ ၼႂ်းမိူင်းၼႃးလၢႆးမီးလၢႆမေႃႈ မေႃႈၼိုင်ႈသမ်ႉႁဵတ်းၽိတ်းသင်ၼႆ ၵႂႃႇတူၵ်း ၸိူင်ႉၼႆ။ ပေႃးႁဵတ်းတၢင်းလီၼႆ ၼႂ်းမိူင်းၽီ သမ်ႉၵႂႃႇၸၢမ်ႇၸိူင်ႉႁိုဝ်ၼႆၵေႃႈ မၼ်းၶႆႈၼႄမူတ်းမူတ်းၼင်ႇၵဝ်ႇ။ ဢဝ်လွင်ႈတၢင်းဢၼ်တီႈမၼ်းၵႂႃႇႁၼ်မႃးယဝ်ႉလႄႈ ပေႃးႁဵတ်းလွင်ႈတၢင်းဢမ်ႇလီၼႆ မၼ်းတေၵႂႃႇတူၵ်းမေႃႈၼႆႉမေႃႈၼႆႉ ယူႇမေႃႈၼႆႉမေႃႈၼႆႉ။ ပေႃးႁဵတ်းတၢင်းလီၼႆ တေၵႂႃႇယူႇၸိူင်ႉၼၼ်ၸိူင်ႉၼႆ ၼႆၵေႃႈ မၼ်းၵႂႃႇႁၼ်မႃးၵေႃႈ မၼ်းၵေႃႈဢဝ်လွင်ႈတၢင်းႁၼ်မၼ်း မၼ်းၶႆႈၼႄ။ ပေႃးပဵၼ်ၼၼ်ၼႆ ၶဝ်ၵေႃႈၶႅၼ်းသိုပ်ႇၶတ်းၸႂ်လႄႈ လူႇလူႇတၢၼ်းတၢၼ်း ႁဵတ်းႁဵတ်းၵႂႃႇ မီးသိၼ်မီးထမ်း ဢဝ်သိၼ်ဢဝ်ထမ်းၵႂႃႇ လူႇတၢၼ်းၼႆ သိၼ်သီႇလႁႃႈသဵၼ်ႈၼႆႉ တိုၼ်းမီးၼႂ်းၸႂ်သေႇသေႇ။ ပေႃးထိုင်လိူၼ်ဝၼ်းသိၼ်မႃး လိူၼ်လပ်းလိူၼ်မူၼ်းမႃးၼႆၵေႃႈ ၶဝ်ၵေႃႈၵမ်ဢုပူဝ်ႇသထ။ ၵေႃႈၼႆ မၼ်းသမ်ႉသင်ႇဝႆႉတီႈ ၵူၼ်းတတ်းၶူၼ်ႁူဝ်မၼ်းဝႃႈ။ ၵူၼ်းတတ်းၶူၼ်ႁူဝ်မၼ်းၼၼ်ႉ သင်ႇဝႆႉၸိုင် ပေႃးမိူဝ်ႈလႂ်ၶူၼ်ႁူဝ်ၵဝ်ႁွၵ်ႇမႃးၼႆ မွၵ်ႇၼႄၵဝ်ၼႆ။ ၵွပ်ႈပိူဝ်ႈၶိူဝ်းၶဝ်ၼႆႉ ၼႂ်း 500 ၸဝ်ႈၼၼ်ႉ ပဵၼ်ၶိူဝ်းတီႈပေႃးထိုင်ၶူၼ်ႁူဝ်ႁွၵ်ႇမႃးယဝ်ႉၼႆၵေႃႈ ၶဝ်ၼႆႉ ၸုၼ်ႉဝၢၼ်ႈၸုၼ်ႉမိူင်းၼႆလႄႈ ၵႂႃႇပဵၼ်ၸဝ်ႈယႃႈသေႇယႃႈႁၢၼ်းၸိုင်ဝႃႈ ၶိူဝ်းၶုၼ်ပူၼ်ႉပူၼ်ႉမႃး ဢၼ်ပဵၼ်ပူႇပဵၼ်တႃမၼ်းၸိူဝ်းၼၼ်ႉၼႃႇ။ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆႉ ပေႃးမႃးလိူၵ်ႈတူၺ်း ၶူၼ်ႁူဝ်မၼ်းၶၢဝ်ဝႆႉ။ ဢေႃႈ မိူဝ်ႈလဵဝ်ၶူၼ်ႁူဝ်ၸဝ်ႈႁဝ်းၶၢဝ် လုၵ်ႉမႃးတူၺ်းလူးၼႆဝႃႈ။ ပေႃးမၼ်းလုၵ်ႉမႃးယဝ်ႉၵေႃႈ မႃးတူၺ်းလႄႈ ၵိူတ်ႇသင်ႇဝေႇၵတြႃးဝႃႈ ဢလူဝ်း ၵဝ်ၼႆႉ တေယူႇတီႈလႂ်တႄႉ ဢမ်ႇၸႂ်ႈဝႃႈ။ ၵဝ်တေၵႂႃႇႁႃတြႃး ၵဝ်တေၸုၼ်ႉဝၢၼ်ႈၸုၼ်ႉမိူင်း ဢၢပ်ႈပၼ်လုၵ်ႈပၼ်လၢင်းယဝ်ႉၵေႃႈ မၼ်းၵေႃႈၶိုၼ်းၵႂႃႇဝူတ်ႈပဵၼ်ၸဝ်ႈယႃႈသေႇယႃႈႁၢၼ်းၼႆၵေႃႈ ယဝ်ႉၵေႃႈ ၽႄႈတိုၼ်းၽႃႇဝၼႃႇ သမထၽႃႇဝၼႃႇၼၼ်ႉ ဢၽိၺ်ႇၺႃႇ သမႃႇပတ်ႉၸိူဝ်းၼၼ်ႉၵေႃႈ ထိုင်တီႈမၼ်းတၢႆၵႂႃႇၼႆၵေႃႈ ၵႂႃႇယူႇမိူင်းသၢင်ပုၼ်ႉဝႃႈ။ မိူင်းၽီတႄႉ မိူဝ်းပူၼ်ႉၵႂႃႇမိူင်းသၢင်ပုၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ပိုၼ်းဢၼ်ၼႆႉၵေႃႈ ပဵၼ်တီႈဢၼ်ၶဝ်ၶဝ်ႈၸႂ် တီႈႁဝ်းပေႃးမီးႁႅင်းၸႂ်လႄႈ တႃႇတေသိုပ်ႇၵၢၼ် ႁဵတ်းၵၢၼ်ဝိပသ်သၼႃႇၵႂႃႇတၢင်းၼႃႈၼၼ်ႉ တွင်းဝႃႈ ႁႂ်ႈမီးၸႂ်မဵတ်ႉတႃႇ မိူၼ်ၼင်ႇၸဝ်ႈသုဝၼ်ႇၼသယႃႇ၊ ႁႂ်ႈမီးဢထိထၢၼ်ႇၼၼ်ႉ ပေႃးမိူၼ်ၼင်ႇ ၶုၼ်ႁေႃၶမ်းၼေႇမိရႃႇၸႃႇၼၼ်ႉ။ ပေႃးပဵၼ်ၵူၼ်းထမ်ႇမတႃႇ မၼ်းတေၵႂႃႇၸႂ်ႈလႃႇ။ ပိူၼ်ႈဢၢပ်ႈဝၢၼ်ႈဢၢပ်ႈမိူင်း ဢၢပ်ႈထိုင်မိူင်း မိူင်းပႆႇၸႂ်ႈလိူဝ်ၼႆႉ ဢၢပ်ႈထိုင်မိူင်းၽီလူး။ မိူင်းၽီၼႆႉ ႁၢင်ႈလီၼႃႇဝႃႈ ၶုၼ်ၽီၼၢင်းၽီၶဝ်ၼႆႉ ဢႃႇယုမိူၼ် 16 15 16 ၵူၺ်းဝႃႈ။ ပေႃးပဵၼ်ၶုၼ်ၽီၵေႃႈ မိူၼ်ၼင်ႇဢႃႇယု 18 ၵူၺ်းဝႃႈ။ ပေႃးပဵၼ်ၼၢင်းၽီၼႆႉၵေႃႈ မိူၼ်ၼင်ႇဢႃႇယု 16 ၵူၺ်းဝႃႈ။ ႁၢင်ႈလီႁၢင်ႈလဝ်းႁၢင်ႈငၢမ်းၼႃႇ ဢမ်ႇမီးၶီႈဝႃႈ။ ဢမ်ႇလႆႈၵိၼ်ဢႃႇႁႃႇရ မိူၼ်ႁဝ်း ဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆသင်ဝႃႈ။ ငဝ်းတူဝ်ၵေႃႈ ၶိူဝ်းဝႆႉ ႁၢင်ႈလီႁၢင်ႈငၢမ်းဝႆႉဝႃႈ။ မၼ်းၵေႃႈယင်းဢမ်ႇဢဝ်ၼႃႇၼႃႇ ၽြႃးပဵၼ်ၸဝ်ႈၼၼ်ႉ ဢထိထၢၼ်ႇၶွင်မၼ်း ဢၼ်မၼ်းၶႂ်ႈႁဵတ်းၼၼ်ႉ လွင်ႈတၢင်းၵၢၼ်လီၼၼ်ႉ မၼ်း ဢၼ်လႆႈမႃးတီႈပိူၼ်ႈၼႆႉ မၼ်းၶႂ်ႈလႆႈ မၼ်းၸႂ်ႈပဵၼ်ၶွင်မၼ်း မၼ်းလူဝ်ႇႁဵတ်းလႆႈ လႆႈမႃးႁင်းၵူၺ်းၼၼ်ႉၼႃႇ။ ဢၼ်ၼႆႉ ႁႂ်ႈႁဝ်းပေႃးမီးဢထိထႃႇၼပႃႇရမီႇ မိူၼ်ၼင်ႇ ၶုၼ်ႁေႃၶမ်းၼေႇမိရႃႇၸႃႇၼၼ်ႉ။ ၸင်ႇဝႃႈ ဢၼ်ႁဝ်းႁဵတ်းၵၢၼ်မိူဝ်ႈလဵဝ်ၼႆႉၵေႃႈ ပုၼ်ႈတႃႇႁဝ်းၵူၺ်းၼႃႇ ယႃႇပေၶႂ်ႈလႆႈၶွင်ပိူၼ်ႈၼႃႇ။ ပေႃးႁဝ်းႁဵတ်းၵေႃႈ ႁဝ်းလႆႈၵူၺ်းၼင်ႇၵဝ်ႇ။ မၼ်းၸႂ်ႈဝႃႈ မဵဝ်းပၼ်ၵၼ်လႆႈလူး။ ႁဝ်းႁဵတ်းၵေႃႈ ႁဝ်းလႆႈၼၼ်ႉၼႃႇ မိူၼ်ၼင်ႇ ၶုၼ်ႁေႃၶမ်းၼေႇမိရႃႇၸႃႇ ဢထိထႃႇၼပႃႇရမီႇ။ မိူၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၵေႃႈ ပဵၼ်ဢထိထႃႇၼပႃႇရမီႇၼင်ႇၵဝ်ႇ။ ႁဝ်းလုၵ်ႉမႃးႁဵတ်း တင်ႈတႄႇဝၼ်းထီႉ 1 တေႃႇထိုင်ဝၼ်းထီႉ 11 ၼႆႉ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းတေဢမ်ႇလူႉ ပဵၼ်ႁိုဝ်ၵေႃႈ ႁဝ်းတေဢမ်ႇထွႆ။ ၶဝ်ႈမႃးၶိုင်ႈလိူဝ်လိူဝ်ယဝ်ႉၼႆၵေႃႈ ဢၼ်ၼႆႉၵေႃႈ ပဵၼ်ဢထိထႃႇၼပႃႇရမီႇဢၼ်ၼိုင်ႈ။ ဢၼ်ႁဝ်းမႃးၼင်ႈတြႃးၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ဝၼ်းလႂ်သီႇပွၵ်ႈၼႆႉ ဢၼ်ၼႆႉၵေႃႈ ယူႇတီႈဢထိထၢၼ်ႇႁဝ်းလူႉ။ ဢထိထၢၼ်ႇႁဝ်းမိူဝ်ႈလဵဝ်ၼႆႉ မၼ်းပဵၼ်ဢထိထၢၼ်ႇ တႃႇတေပိၵ်ႉၵႂႃႇပႄႇသီႇၽုမ်ႇမိဢႃႈ။ ဢထိထၢၼ်ႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈပႃႇရမီႇလူး။ ဢၼ်ၼၼ်ႉ တႃႇတေႁႂ်ႈဢထိထႃႇၼပႃႇရမီႇတဵမ်ထူၼ်ႈၼၼ်ႉၼႃႇ။ မၼ်းၸဝ်ႈၸင်ႇတေမီးဢထိထၢၼ်ႇၼႆလႄႈ ဢၼ်ၼႆႉၵေႃႈ မီးဢၵျွင်းၼင်ႇၵဝ်ႇဢၼ်ၼၼ်ႉ။ ဢၼ်ၼၼ်ႉၵေႃႈ ႁဝ်းဢမ်ႇသိုပ်ႇဝႃႈၵႂႃႇထႅင်ႈယဝ်ႉဢႃႈ။ မၼ်းဢဝ်သင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း ဢဝ်ၸဝ်ႈရႁၢၼ်းပႃးလႆႈပဵၼ်ဢၵျွင်းၼႆၵေႃႈ မီးတီႈၵႂႃႇတီႈမႃးၼင်ႇၵဝ်ႇ ၼႂ်းၸၢတ်ႈ 10 ပိူင် ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ။ ယွၼ်ႉပိူဝ်ႈၼၼ်ၼႆလႄႈ ဢဝ်လွင်ႈတၢင်း ဢၼ်တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းသၢင်ႈပႃႇရမီႇ ၵႃႈၸူဝ်ႈတေလႆႈပဵၼ်ပုတ်ႉထမႃးၼႆႉ ဢမ်ႇငၢႆႈငၢႆႈ။ တွၼ်ႈၼၼ်ႉ ပိူၼ်ႈႁၼ်ၶူၼ်ႁူဝ်ႁွၵ်ႇ ၵေႃႈပိူၼ်ႈပေႃးဢိမ်ႇမၼ်းၼႃႇ။ ဢၼ်ႁဝ်းၼႆႉ တေႁဵတ်းႁိုဝ်လႃႇ၊ ပေႃးမၼ်းႁွၵ်ႇ ပေႃးႁဝ်းလူဝ်ႇယွမ်ႉၼမ်မၼ်းၼႃႇ၊ ပေႃးမၼ်းႁၢင်ႈလီၼႆ လူဝ်ႇႁဵတ်းႁႂ်ႈႁၢင်ႈလီဢဝ်လူး။ ပေႃးၶူဝ်းဢၼ်လႂ်ၼုင်ႈမၼ်းၶႅမ်ႉၼႆၵေႃႈ ႁဝ်းပေႃးၵႂႃႇႁႃလိူၵ်ႈၶူဝ်းတီႈဢၼ်ၶႅမ်ႉၶႅမ်ႉမႃးၼုင်ႈဢဝ်ၼႃႇ။ ပေႃးမၼ်းႁဵဝ်ႇမၼ်းယၢၼ်းမႃးၼႆ ႁဝ်းပေႃးၵႂႃႇၸၼ်ႁႂ်ႈမၼ်းၶဵင်ႈဢဝ်ၼႃႇ။ ပေႃးၶိဝ်ႈဢမ်ႇမီး ႁဝ်းပေႃးၵႂႃႇသၵ်းႁႂ်ႈမၼ်းလမ်ဢဝ်ၼႃႇ။ ပေႃးသူပ်းဢမ်ႇလႅင်ၼႆ ႁဝ်းပေႃးတႃးသီသူပ်းႁႂ်ႈမၼ်းလႅင်ဢဝ်ၼႃႇ။ ၼင်ႇႁိုဝ်မၼ်းတေႁွမ်ၼႆ ႁဝ်းပေႃးတႃးႁႂ်ႈမၼ်းႁွမ်ဢဝ်ၼႃႇ။ မၼ်းပဵၼ်ၸိူင်ႉၼႆၵႃႈ။ ၽြႃးပဵၼ် ၼေႃႇလွင်းၸဝ်ႈၼႆႉ ႁၼ်သဵင်ႈၶူၼ်ႁူဝ်ႁွၵ်ႇဢၼ်ၼိုင်ႈ ၵေႃႈပေႃးၵိူတ်ႇသင်ႇဝေႇၵဢဝ်ၼႃႇ တူၺ်းလူး။ ၸဝ်ႈပႃႇရမီႇဢၼ်ဝႃႈၼၼ်ႉ မၼ်းငၢႆႈငၢႆႈၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်ၼႆလႄႈ ႁဝ်းၵေႃႈသမ်ႉၶိုၼ်းသိုပ်ႇမႃးတီႈ လၢႆးၸၢင်ႈတိုဝ်းၵမ် လၢႆးမေႃဝႆႉဝၢင်းၸႂ်။ ဢၼ်ႁဝ်းဝႃႈမႃးၼႆႉၵေႃႈ မၼ်းပဵၼ်လၢႆးမေႃဝႆႉဝၢင်းၸႂ်ၼင်ႇၵဝ်ႇၼၼ်ႉ။ ၸဝ်ႈသုဝၼ်ႇၼသယၢမ်ႇၵေႃႈ မၼ်းဝႆႉဝၢင်းၸႂ် မၼ်းမီးၸႂ်တေႃးသတေႃႇၶုၼ်ႁေႃၶမ်း ဢၼ်တီႈႁဵတ်းႁၢင်ႈမၼ်းၼၼ်ႉ မီးမဵတ်ႉတႃႇထိုင်တၢၼ်ႇၼၼ်ႉၼႃႇ။ မဵတ်ႉတႃႇဢၼ်ႁဝ်းပၼ်ပိူၼ်ႈၼႆႉ မၼ်းယင်းႁဵတ်းငၢႆႈဢႃႈ။ ၵူၺ်းၵႃႈ ပိူၼ်ႈမႃးႁဵတ်းႁၢႆႉႁဝ်းၼႆႉ ယၢမ်းႁဝ်းပေႃးတၢႆၼႆႉ ႁဝ်းယင်းမီးၸႂ်လမ်ၸႂ်ၵမ်ႇလႄႈ မီးၸႂ်မဵတ်ႉတႃႇတေႃႇၶဝ်တင်းၼႆႉ ဢီးလူၶဝ်တင်းၼႆႉ ဢီးလူယွၼ်ႉပိူဝ်ႈသင် မၼ်းတေတူၵ်းၼႃႇလၢႆး မၼ်းဢီးလူဢႃႈ။ မၼ်းဢီးလူၶုၼ်ႁေႃၶမ်းၼၼ်ႉ ၵွပ်ႈပိူဝ်ႈမၼ်းမႃးႁဵတ်းတိူဝ်ႉမၼ်းယဝ်ႉလႄႈ မၼ်းမီးသိၼ်မီးထမ်းလႄႈ မၼ်းတေတူၵ်းၼႃႇလၢႆး လီလူမၼ်းထႅင်ႈၵွၼ်ႇၼႃႇ။ မီးၸႂ်ဢီးလူ မီးၸႂ်မဵတ်ႉတႃႇၼႆႉ မၼ်းထႅင်ႈၵွၼ်ႇၼႃႇ။ ၼၼ်ႉ ဢမ်ႇၸႂ်ႈဝႃႈၸႂ်လမ်ႁင်းမၼ်း။ ၵူၼ်းႁဝ်းၼႆႉ ယႃႇပေဝႃႈတေမႃးပေႃႉမႃးဝုပ်ႉမႃးတီႁဝ်း ပေႃးလၢတ်ႈၵႂၢမ်းဢမ်ႇထုၵ်ႇၵၼ် ပေႃးၶႂ်ႈဝၢင်းႁူဝ်ၵၼ်ၼၼ်ႉၼႃႇ။ မဵတ်ႉတႃႇပႃႇရမီႇဢၼ်ဝႃႈၼႆႉ မၼ်း ဢၼ်ႁဝ်းပၼ်တၢင်းၼႂ်းတၢင်းၼိူဝ် ဢၼ်ႁဝ်းပၼ်သတ်ႉတဝႃႇၼႆႉ မၼ်းဢမ်ႇၸၢင်ႈလၢတ်ႈၵႂၢမ်းသင်လူး။ ဢၼ်ၼၼ်ႉတႄႉၵေႃႈ ယင်းႁဵတ်းငၢႆႈဝႃႈ။ ၵူၺ်းၵႃႈ ပေႃးပိူၼ်ႈလၢတ်ႈတုမ်ႉတိူဝ်ႉႁဝ်းမႃး လၢတ်ႈဢမ်ႇပေႃးဢူၵ်းပေႃးၸႂ်ႁဝ်းမႃး ၸိူင်ႉၼႆ ႁဝ်းပေႃးၶႂ်ႈဝၢင်းႁူဝ်ၵၼ်ၼၼ်ႉၼႃႇ။ ယူႇယူႇ ပိူၼ်ႈဢဝ်မႆႉၵႂႃႇယဵပ်ႇသႂ်ႇတိၼ်ႁဝ်းၼႆႉ ပေႃးတေဝၢင်းႁူဝ်ၵၼ်ယဝ်ႉ။ ယူႇယူႇ ပေႃးဢဝ်မၢၵ်ႇၵွၵ်ႇသပ်းႁူဝ်တႄႉ ၶၼ်မၼ်းတိုၼ်းဢမ်ႇတူၺ်းၵၼ်လႆႈ လူဝ်ႇဝၢင်းၵၼ်ၵမ်းလဵဝ်ဢႃႈ။ ဢၼ်ၼႆႉ ပိူၼ်ႈဢဝ်ၵၢင်ႇယိင်းပေႃးတၢႆၼႆႉၵေႃႈ ယင်းမီးၸႂ်မဵတ်ႉတႃႇၼိူဝ်ၶုၼ်ႁေႃၶမ်းပိလယၵ်ႉၼၼ်ႉ ၼႂ်းမိူင်းပႃႇရႃႇၼသီႇၼၼ်ႉၼႃႇ ႁဝ်းဝႃႈ မဵတ်ႉတႃႇၼႆႉ မၼ်းလူဝ်ႇမွၵ်ႈၶၼ်ၼၼ်ႉဝႃႈ။ မၼ်းၸင်ႇလႆႈၶႅမ်ႉဝႃႈ။ ဢထိထႃႇၼၵေႃႈ မိူၼ်ၵၼ်ၼင်ႇၵဝ်ႇ။ မီးဢၼ်ယၢင်ႇမႃးယႃႉမႃးၵဝ်း ပေႃးဝႃႈၼႂ်းမိူင်းၵူၼ်းၼႆႉ မၼ်းၶိုၼ်းမိူင်းၽီၼႃႇ။ ပိူၼ်ႈယင်းတေဢၢပ်ႈပၼ်မိူင်းၽီၼႆႉ ယင်းဢမ်ႇဢဝ်ၼႆ တူၺ်းလူး ယင်းဢမ်ႇသေလၢႆၼႆ။ မၼ်းဢမ်ႇၸႂ်ႈၶွင်ႁဝ်းလႆႈမႃးဝႃႈ။ ပေႃးႁဝ်းလႆႈ ႁဝ်းၶႂ်ႈလႆႈ ႁဝ်းလူဝ်ႇႁဵတ်းဢဝ်ၵူၺ်းဝႃႈ။ ၶွင်ဢၼ်တီႈပိူၼ်ႈလႆႈမႃးၼႆႉ ဢမ်ႇသေလၢႆဝႃႈ မၼ်းပဵၼ်ၶွင်ပိူၼ်ႈဝႃႈ။ ၵူၼ်းႁဝ်းမၢင်ၵေႃႉ မၼ်းဢမ်ႇၸႂ်ႈမၢင်ၵေႃႉ 99% ၼႆႉ ပေႃးႁၼ်ပိူၼ်ႈမီး ၶွႆပိူၼ်ႈၼႃႇ။ ၶႂ်ႈလႆႈၶွင်ပိူၼ်ႈၼႃႇ ပေႃးႁၼ်ပိူၼ်ႈမီးၼႆႉ ၵွပ်ႈပိူဝ်ႈပိူၼ်ႈမီးလိူဝ်ၵဝ်ၼႃႇ၊ ၵွပ်ႈပိူဝ်ႈၵဝ်သမ်ႉမီးလိူဝ်ပိူၼ်ႈၼႆႉ သမ်ႉၸၢင်ႈမေႃထၢင်ႇလဵၵ်ႉပိူၼ်ႈၼႃႇ။ ၵွပ်ႈပိူဝ်ႈပိူၼ်ႈပဵင်းၵဝ် သမ်ႉၶႂ်ႈပိူၼ်ႈပဵင်းၵဝ် ၶႂ်ႈယူႇၼိူဝ်ပိူၼ်ႈၼႃႇ။ မၼ်းမေႃပဵၼ်ၸိူင်ႉၼၼ်ၼႃႇ။ ႁဝ်းဝႃႈ ဢထိထႃႇၼၼၼ်ႉ မၼ်းၸၢင်ႈမေႃပိူင်ႈၵႂႃႇ ပေႃးပဵၼ်ၵူၼ်းႁဝ်းထမ်ႇမတႃႇၼႆႉ။ ပေႃးဢမ်ႇၸႂ်ႈပဵၼ်ၼေႃႇဢလွင်းၼႆႉ ၼေႃႇဢလွင်းၼၼ်ႉ ပိူၼ်ႈႁႂ်ႈဢုပ်ႉမိူင်းၽီ ယင်းဢမ်ႇဢဝ်ၼႃႇ။ ၼႂ်းမိူင်းၵူၼ်းၶၢင်ၼႆႉ ႁၢင်ႈလီၵေႃႈ မၼ်းဢမ်ႇၶိုတ်းမိူင်းၽီလူး။ ၵေႃႉၼိုင်ႈၵေႃႈ ႁၢင်ႈလီၼႂ်းမိူင်းလေႃးၵတင်းသဵင်ႈဢႃႈ။ ဢၼ်ႁၢင်ႈလီဢၼ်ၼၼ်ႉ မီးထႅင်ႈၵႃႈႁိုဝ်ၵေႃႈဢမ်ႇႁူႉ။ တၢင်းႁၢင်ႈလီၼႂ်းမိူင်းၽီၼၼ်ႉ ဢသၢၵ်ႈၵေႃႈယၢဝ်း ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း တုၵ်ႉၶၵေႃႈဢမ်ႇမီး။ ဢၼ်ထဝ်ႈမိူၼ်ၵူၼ်းႁဝ်းလႄႈ ၼႃႈႁဵဝ်ႇ တႃမူဝ်း ၶဵဝ်ႈဝၢင်ႈၵေႃႈဢမ်ႇမီး။ ပေႃးပဵၼ်ၼႃႇ ၵူၼ်းႁဝ်းၼႆႉ ပေႃးၵႂႃႇယူႇတီႈၼၼ်ႈ ဢမ်ႇၶႂ်ႈပွၵ်ႈၶိုၼ်းယဝ်ႉ။ ပေႃးၵႂႃႇႁၼ်တီႈၼၼ်ႈတႄႉ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ယင်းဢမ်ႇပဵၼ်ၼႃႇ။ ၼေႃႇလွင်းၸဝ်ႈၼၼ်ႉ ၵွပ်ႈပိူဝ်ႈ ၶႂ်ႈသိုပ်ႇသၢင်ႈပႃႇရမီႇ ဢၼ်တီႈတူဝ်ၸဝ်ႈၵဝ်ႇႁဵတ်းမႃးၼင်ႇၼႆလႄႈ ဢထိထႃႇၼ တေဢမ်ႇလူႉလွႆလႅဝ်ၼၼ်ႉလႄႈၵေႃႈ ဢမ်ႇၵႂႃႇသေလၢႆဢႃႈ မိူင်းၽီၵေႃႈ။ ယွၼ်ႉပိူဝ်ႈၼၼ်ၼႆၵေႃႈ ႁဝ်းၵေႃႈဢဝ်ၶိုၼ်းၼႆႉ သႂ်ႇဢူၵ်းသႂ်ႇၸႂ်ႁဝ်း ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် ၵၢၼ်ဢၼ်မေႃဝႆႉဝၢင်းၸႂ် မေႃပွႆႇဝၢင်းၸႂ် ဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႉ ႁၢင်ႈလီဢၼ်မႃးယႃႉမႃးၵဝ်းၵႃႈႁိုဝ်ၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ႁႂ်ႈႁဝ်းပေႃးမေႃၸုၼ်ႉမေႃၽႃႈမေႃဝၢင်း တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဝၼ်းၼိုင်ႈၵေႃႈတေထဝ်ႈ ဝၼ်းၼိုင်ႈၵေႃႈတေပဵၼ် ဝၼ်းၼိုင်ႈၵေႃႈတၢႆ။ ၵုမ်ႇၵႃႈႁၵ်ႉတူဝ်ၵူဝ်တၢႆၵေႃႈ တေလႆႈဝႃႈ မၼ်းဢမ်ႇမီးၽွၼ်းလီသင်တႃႇႁဝ်း။ ပေႃးမႃးႁဵတ်းၵၢၼ်တြႃးၼႆႉ ၸုၼ်ႉတိၵ်းတိၵ်း ႁဝ်းၸုၼ်ႉလႆႈၼမ်ၵႃႈႁိုဝ်ၵေႃႈ မၼ်းဢမ်ႇႁၢႆလၢႆၵႂႃႇတၢင်းလႂ် တၢင်းၼႃႈတႄႉ မၼ်းတေပဵၼ်ၽွၼ်းလီတႄႉတႄႉ။ ႁဵတ်းတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈၼႃႇ ပေႃးႁဝ်းႁတ်းၸုၼ်ႉ။ ၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ ဝူဝ်ႈဝေႈဝူဝ်ႈဝႅပ်ႉ ၵႂႃႇၵႂႃႇမႃးမႃး ဝူၼ်ႉတၢင်းလင်ပွင်တၢင်းၼႃႈ ပေႃးဢမ်ႇထိင်းလႆႈလႃးလႃး မိူၼ်ၼင်ႇလိင်းဢႃႈ။ ႁဝ်းသမ်ႉထၢင်ႇဝႃႈ ပဵၼ်ၸႂ်ႁဝ်းယူႇတိၵ်းတိၵ်း တီႈတႄႉ မၼ်းဢမ်ႇၸႂ်ႈၸႂ်ႁဝ်းၼႆၼႃႇ။ ၸုၼ်ႉၽႃႈဝၢင်းၼႆ ပွႆႇဝၢင်းၼႆ ႁႂ်ႈဝႆႉဝၢင်းၸႂ်ၽွင်ႈ။ တေႁႂ်ႈမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈ ဢမ်ႇပဵၼ်လႆႈ။ ၸင်ႇဝႃႈ ႁဝ်းလူဝ်ႇယွမ်းႁပ်ႉသၽႃႇဝပိူင်တႄႉ လူဝ်ႇယွမ်းႁပ်ႉဢၼ်တႄႉၽွင်ႈ ယႃႇပေလႅၼ်တူဝ်လႅၼ်ၸႂ်ၼၼ်ႉၼႃႇ။ ၵၢၼ်မေႃဝႆႉဝၢင်းတူဝ်ဝၢင်းၸႂ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ၸႂ်သူပ်းႁဝ်းဝႃႈဝၢင်းယူႇ ၸႂ်ႁဝ်းသမ်ႉဝၢင်းၵေႃႈ ဢမ်ႇထုလႃႇ မီးဢၵျူဝ်းသင်ၼႃႇ။ ဝၢင်းတူဝ်ၵေႃႈ လူဝ်ႇဝၢင်းၸႂ်ၸွမ်းမႃး၊ ၸုၼ်ႉတူဝ်လႄႈၵေႃႈ တေလႆႈၸုၼ်ႉၸႂ်ၸွမ်းမႃး။ ဢၼ်ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ မၼ်းၶႂ်ႈၸဵပ်းတုၵ်ႉၶမႃးၵႃႈႁိုဝ်ၼႆၵေႃႈ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇၵႂႃႇၼင်ႇၵဝ်ႇ။ မၼ်းယူႇထႃႇဝရမၼ်ႈၵိုမ်းလႆႈ ယႃႇပေၵႂႃႇၵူဝ်မၼ်းပူၼ်ႉ ဢၼ်ၸဵပ်းဢၼ်ၵူၼ်ႈၶိုၼ်ႈၼၼ်ႉ။ ပေႃးႁဝ်းယိူၼ်ႉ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 ၵႂႃႇၼႆၵေႃႈ ၵေႃႉဢၼ်ယၢမ်ႈယိူၼ်ႉယိူၼ်ႉမႃးၵေႃႈ သမ်ႉႁၢႆၼင်ႇၵဝ်ႇလူး။ မိူဝ်ႈႁဵတ်းတႄႉ ၶၢၼ်ၸႂ်ၽွင်ႈ ထိုင်တီႈမိူဝ်ႈယဝ်ႉမႃးၼႆႉၵေႃႈ ဝဝ်တူဝ်ဝဝ်ၸႂ်ဢႃႈ။ ၼႆႉ တီႈပုတ်ႉထ တီႈဢၼ် ပေႃးဝၼ်းထီႉႁဝ်းၶဵၼ်ဝႆႉၼၼ်ႉ ဢၼတ်ႉတသုတ်းယွတ်ႈၼႆႉၼႃႇ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်းၼႆႉ။ ပေႃးႁဵတ်းၸိူင်ႉၼႆယဝ်ႉၵေႃႈ ပေႃးလႆႈထမ်းယဝ်ႉၵေႃႈ ၶႆႈယေႃးၵႃႇတၢင်းပဵၼ်ႁဝ်းၵေႃႈႁၢႆ တၢႆၵေႃႈလွတ်ႈယဝ်ႉ ၵမ်းၼႆႉ တၢႆယဝ်ႉၼႃႇ ၵႂႃႇၼႃႇ ဢပႄႇသီႇၽုမ်ႇၼႆႉ ယွတ်ႈၵေႃႈသုတ်းယဝ်ႉ ယွတ်ႈတုၵ်ႉၶ ယွတ်ႈၸဵပ်း ယွတ်ႈသုၶၼႆႉၵေႃႈ လႆႈၸၢမ်းၵမ်းလဵဝ် ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ်ၼႆႉၼႃႇ မၼ်းဢဝ်ႁၢၵ်ႈဢဝ်ႁူဝ်မၼ်းဢွၵ်ႇၵမ်းလဵဝ် တႃႇမၼ်းတေၵႂႃႇ ဝၢၼ်ႇၸိူဝ်ႉဝၢၼ်ႇၽၼ်းၼႆႉ တႃႇတေလူင်းတၢင်းတႂ်ႈ မၼ်းဢမ်ႇမီးယဝ်ႉၼႃႇ ၶုတ်းႁၢၵ်ႈၶုတ်းႁူဝ်ၼႃႇ ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ်ၼႆႉ လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်းၼႆႉ ၶေႃႈၵႂၢမ်းဢၼ်ၼႆႉ မၼ်းပဵၼ်ၶေႃႈၵႂၢမ်းရႁၼ်းတႃႇ။ ၼႂ်းဢၼ်တီႈဝႃႈမႃးတင်းသဵင်ႈၼႆႉ ပေႃးဢမ်ႇပဵၼ်ရႁၼ်းတႃႇၼႆႉ မၼ်းဢမ်ႇလႆႈတင်းသဵင်ႈၼင်ႇၵဝ်ႇ။ ဢမ်ႇလႆႈတင်းသဵင်ႈၼႆၵေႃႈ လႆႈၽွင်ႈၵေႃႈယင်းလီ။ ဢၼ်ၼႆႉမၼ်းပဵၼ် ပေႃးမႃးပိၼ်ႇၵေႃႈ မၼ်းပဵၼ်ၵိလေႇသႃႇ 10 ပိူင် မၼ်းဢဝ်ဢွၵ်ႇမူတ်းမူတ်းသဵင်ႈသဵင်ႈၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ၵႂၢမ်းၸဝ်ႈရႁၼ်းတႃႇလၢတ်ႈဢႃႈ။ ပေႃးဢမ်ႇၸႂ်ႈၸဝ်ႈရႁၼ်းတႃႇ လၢတ်ႈလႆႈၼင်ႇၵဝ်ႇ တႅမ်ႈလႆႈၼင်ႇၵဝ်ႇ လီၵၼ်ၼႆၼႆႉ။ ၵွပ်ႈပိူဝ်ႈမၼ်းပျႃးၼႄဝႃႈ မၼ်းဢမ်ႇမီးဝႃႈ လွင်ႈတၢင်းၶီတၢင်းမေႃ ဢမ်ႇမီး လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႈၼႆႉ မၼ်းသုတ်းသဵင်ႈၵႂႃႇ။ တိုင်းႁၢၵ်ႈတိုင်းႁူဝ်ၵေႃႈ ဢွၵ်ႇမူတ်းမူတ်းဢႃႈ ဢွၵ်ႇသဵင်ႈသဵင်ႈယဝ်ႉဢႃႈ။ လွင်ႈတၢင်းဢၼ်တေႁဵတ်းႁႂ်ႈတူဝ်ၸဝ်ႈၵဝ်ႇၶီၸႂ်မႆႈၸႂ်ၼၼ်ႉ ဢမ်ႇႁဵတ်းယဝ်ႉ ၼၼ်ႉ လၢပ်ႈၵေႃႈဢမ်ႇလူဝ်ႇ ၶူဝ်းၵေႃႈဢမ်ႇႁွမ် ၼၼ်ႉၼႃႇ။ လွမ်ၼိပ်ႉပၢၼ်ႇ ၵတ်းၵတ်းယဵၼ်ယဵၼ်ၼႆႉ ၸဝ်ႈရႁၼ်းတႃႇၶဝ်ဝႃႈၼၼ်ႉ ပေႃးဢမ်ႇမီးၵၢၼ်မီးငၢၼ်းယဝ်ႉၼႆၵေႃႈ တဵတ်ႈတဵတ်ႈယဵၼ်ယဵၼ်သီႇသီႇဝႆႉ ႁွင်ႉၽြႃးသမႃႇပတ်ႉ။ လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်းၼႆႉၼႃႇ ၺၢၼ်ႇမၼ်းတိုၼ်းသႂ် သႂ်လႅင်းလႅင်းဝႆႉ မၼ်းတိုၼ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပယူႇ ၵူႈၶိင်ႇၵူႈၶၢဝ်းယၢမ်း ၶဝ်ႈၵႂႃႇတီႈပဵၼ်ၸႂ် သဢုပတိသေႇသၼိပ်ႉပၢၼ်ႇၼၼ်ႉၼႃႇ ယင်းတိုၵ်ႉမီးၶၼ်ႇထႃႇယူႇၼႆၵေႃႈ လႆႈၸၢမ်းပူၺ်ႈၼိပ်ႉပၢၼ်ႇ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ၵိလေႇသႃႇၼၼ်ႉ ၵွႆပႅတ်ႈယဝ်ႉၼႃႇ။ ပေႃးလပ်းၶၼ်ႇထႃႇၵႂႃႇယဝ်ႉၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ။ ပူၼ်ႉၵႂႃႇယဝ်ႉၼႃႇ ၶဝ်ႈႁွတ်ႈထိုင်ၼိပ်ႉပၢၼ်ႇၵႂႃႇ။ ၽြႃးပဵၼ်ၸဝ်ႈၵူႈသူသူ ၸဝ်ႈရႁၼ်းတႃႇၶဝ်ၵူႈသူသူ ပၸ်ႉၸေႇၵပုတ်ႉထၶဝ်ၸဝ်ႈၵူႈသူသူၵေႃႈ မိူဝ်းယူႇတီႈလဵဝ်ၵၼ်သဵင်ႈသဵင်ႈ လႆႈၸႂ်ဢမ်ႇတၢႆမိူၼ်ၵၼ်သဵင်ႈသဵင်ႈယဝ်ႉၼႃႇ။ ဢၼ်ၼႆႉၵေႃႈ ႁဝ်းဝႃႈၵေႃႈ ၼမ်ၵေႃႈၵႄႇ ဢဝ်ၶဝ်ႈဢူၵ်းၶဝ်ႈၸႂ် ဢဝ်ပဵၼ်ႁႅင်းတူဝ်ႁႅင်းၸႂ် ႁႂ်ႈႁဝ်းပေႃးႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း။ ပေႃးႁဝ်းႁတ်းၸုၼ်ႉလႆႈၼႆၵေႃႈ လွင်ႈတၢင်းဢၼ်တေၵႂႃႇႁဝ်းၼႆႉ မၼ်းတိုၼ်းမီးမၢၼ်ႇမၢၼ်ႇ။ လႄႈၵေႃႈ မိူဝ်ႈၼၼ်ႉၼႆၵေႃႈ ထမ်းမီးႁႂ်ႈႁဝ်းပေႃးႁၼ် ထမ်းၸႂ်ႁႂ်ႈႁဝ်းပေႃးႁူႉ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ တုၵ်ႉၶပဵၼ်ဢၼတ်ႉတ။ ပေႃးႁဝ်းၶၢမ်ႇၼႆလႆႈၼႆၵေႃႈ တုၵ်ႉၶမၼ်းလီသုတ်း။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ။ ပေႃးႁဝ်းၶၢမ်ႇၸဵပ်းလႆႈၵေႃႈ ၸဵပ်းမၼ်းလီသုတ်း။ ပေႃးႁဝ်းၶႂ်ႈပူၼ်ႉၸဵပ်း ႁဝ်းလူဝ်ႇႁႃၸဵပ်း ႁဝ်းလူဝ်ႇႁူႉၸၵ်းၸဵပ်း ႁဝ်းလူဝ်ႇဝၢင်းႁဵတ်ႇၸဵပ်းႁႂ်ႈလႆႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ႁဝ်းလူဝ်ႇႁႃတုၵ်ႉၶ လူဝ်ႇႁၼ်တုၵ်ႉၶ လူဝ်ႇႁပ်ႉတုၵ်ႉၶ လူဝ်ႇဝၢင်းႁဵတ်ႇတုၵ်ႉၶၼၼ်ႉ ႁႂ်ႈလႆႈ။ ႁဵတ်ႇတုၵ်ႉၶ ႁဵတ်ႇၸဵပ်းၼၼ်ႉၵေႃႈ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မီးႁူဝ်ၵဝ်ၸဵပ်း မီးၶႃၵဝ်ၶိုၼ်ႈ မီးတွင်ႉၵဝ်ၸဵပ်း မီးဢႅဝ်ၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ဢၼ်ၼၼ်ႉၼႃႇ ပဵၼ်ႁဵတ်ႇၸဵပ်း ႁဵတ်ႇတုၵ်ႉၶ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း ဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်။ ဢၼ်ၼႆႉၵေႃႈ ပေႃးႁဝ်းႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ ဢမ်ႇႁိုင်ၼၢၼ်းမႃးၼႆၵေႃႈ ဢတ်ႉတတိတ်ႉထိ ဢၼ်ဝႃႈၼႆႉ မၼ်းတေတူၵ်းၵႂႃႇ ဝိၸိၵိတ်ႉသႃႇၼႆႉ မၼ်းတေတူၵ်းၵႂႃႇ မၼ်းတေတၢႆၵမ်းပွၵ်ႈၵမ်းပွၵ်ႈ မၼ်းတေလႆႈႁဵတ်းဢဝ်သီႇပွၵ်ႈ ၸင်ႇတေ တၢၼ်ႇမၼ်းၸင်ႇတေယဝ်ႉ။ ၵႃႈပၢၼ်ၽွင်းယၢမ်းလဵဝ်ၼၼ်ႉ ဢမ်ႇၸႂ်ႈဝႃႈ ႁဵတ်းဢဝ်ပဵၼ်ရႁၼ်းတႃႇၵမ်းလဵဝ် ဢမ်ႇပဵၼ်လႆႈ။ ၵမ်ႈၼမ်ၼႆႉ ပေႃးဝူၼ်ႉႁဝ်းၵေႃႈဝႃႈသေႇသေႇၼႃႇ မၼ်းတေလႆႈတၢႆဢဝ်သီႇပွၵ်ႈၼႆႉၼႃႇ ၸင်ႇတေယဝ်ႉၵၢၼ်။ မိူဝ်ႈၵူႈပွၵ်ႈတႄႉ ၶွင်ပိူၼ်ႈႁဵတ်းဝႆႉၼႃႇ သမ်ႉမီးၽူႈသင်ႇၽူႈသွၼ်ထႅင်ႈလႄႈ ပဵၼ်ၽြႃးပဵၼ်ၸဝ်ႈ တႄႉပဵၼ်သပ်ႉပၺုတၺႃႇၼေႃး တေလႆႈႁေႃးတြႃးလႆႈႁိုင် ပေႃးယဝ်ႉတူဝ်ၵႂႃႇ ၼင်ႇႁိုဝ်လႄႈ မၼ်းတေဢမ်ႇမီး ဢၼ်မႃးယႃႉမႃးၵဝ်းၼႆႉၵေႃႈ ယင်းမႃးႁႄႉပၼ် ယင်းမႃးသွၼ်ပၼ်။ ၼင်ႇႁိုဝ်ဢၼ်မၼ်းတေမီး ဢၼ်မႃးယႃႉမႃးၵဝ်းၼၼ်ႉ ယင်းမႃးႁႄႉ ၽီၶဝ်သၢင်ၶဝ် ယင်းမႃးႁႄႉပၼ်ၵွၼ်ႇၼင်ႇၵဝ်ႇ။ မၼ်းမီးဢၼ်ၸွႆႈၼမ်ၼႃႇ။ မိူဝ်ႈလဵဝ်တႄႉ ႁဝ်းၵေႃႈဢဝ်ထမ်း လူဝ်ႇၶဝ်ႈၸႂ်ထမ်းၼႆလႄႈ ႁဵတ်းၵႂႃႇၸွမ်းသဵၼ်ႈတၢင်းပုတ်ႉထၶမ်းၽြႃးပဵၼ်ၸဝ်ႈႁေႃးဝႆႉ။ ၼႆႉၵေႃႈႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉ ႁၼ်ထိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ယဵၼ် တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။